ထမ်ႇမတြႃး ၸႅတ်ႈတြႃးပၼ် တၵႃႇယိင်းၸၢႆး ဝၢၼ်ႈၼွင်ယူၺ်ႉ တွၼ်ႈတီႈသွင် ၸႅတ်ႈမိူဝ်ႈဝၼ်းထီႉ 20 လိူၼ် 10 ပီ 2562 ဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၵၢတ်ႇၵူႇ ဝဵင်းတူၼ်ႈတီး။ ၸႂ်ႁဝ်းႁၼ်ယဝ်ႉၽွင်ႈ ႁၼ်သင် ႁႃႉ ၸဵပ်းဢႃႈ ဝူၼ်ႉၸိူင်ႉႁိုဝ်လႃႇ ႁၼ်ၸဵပ်း ဝူၼ်ႉဝၢင်းၸိူင်ႉႁိုဝ် မၢတ်ႈမၢႆတြႃးၸိူင်ႉႁိုဝ် ဝူၼ်ႉဝၢင်းၸိူင်ႉႁိုဝ် ၶႅမ်ႉဢႃႈ ၸဵပ်းၼႆႉ တုၵ်ႉၶဢႃႈ ပျေႃႇဢႃႈ ၸွႆႇဢႃႈ ၼႃႇ တုၵ်ႉၶ မၼ်းဢုပ်ႉပိူင်ႇလႆႈဢႃႈ ပေႃးဢမ်ႇလႆႈ ႁႂ်ႈပဵၼ်သင် ပွင်ႇၸႂ်ၼႆႉၵေႃႈယဝ်ႉဢႃႈ ႁဵတ်းဢၼ်ၼႆႉၵွၼ်ႇ တိၵ်းတိၵ်းၵူၺ်း မၼ်းမီးယၢင်ႇၼမ်တြႃးၼႆႉ ပွင်ႇၸႂ်ဢၼ်ၼႆႉၵေႃႈယဝ်ႉဢႃႈ ႁဝ်းဢမ်ႇဝွတ်ႇယဝ်ႉ ပေႃးႁၼ်ၸဵပ်း ပေႃးၼင်ႈလပ်းတႃႁႃယူႇ ပေႃးဢမ်ႇႁၼ်ၸဵပ်းၼႆ ဝွတ်ႇယဝ်ႉ ယင်းဢမ်ႇႁၼ်ၵဝ်လႄႈၵေႃႈ ဝွတ်ႇယဝ်ႉ ၼေႃႈ ၸႂ်ႈၼႆၼေႃႈ ႁၼ်ယၢင်ႇၽွင်ႈ ဝူၼ်ႉၸိူင်ႉလႃႇ ဝၢင်းၸိူင်ႉလႃႇ ၸႂ်ႈတႄႉၼေႃႈ ဢၼ်ၵဝ်ႁၵ်ႉလိူဝ်ပိူၼ်ႈၼႆႉ ပဵၼ်ၽႂ်လႃႇ ႁၼ်ယူႇဢႃႈ ၵဝ်ႁၵ်ႉပိူၼ်ႈၼႃႇ ၵဝ်ႁၵ်ႉတူဝ်ၵဝ်ဢႃႈ ဢၼ်ႁဝ်းႁၵ်ႉလိူဝ်ပိူၼ်ႈၼႆႉ ပဵၼ်ၽႂ် ၸင်ႇႁူႉၼႆႉ မိူဝ်ႈမၼ်းၸဵပ်းၼၼ်ႉၼႃႇ ႁဝ်းဝူၼ်ႉယၢင်ႇၽွင်ႈ ၸႂ်ၽူင်ႉၵႂႃႇၸိူင်ႉၽွင်ႈ ပိဝ်ၵႂႃႇၸိူင်ႉၽွင်ႈ ပိဝ်ႁႃႉၸႂ် ၸႂ်ၽူင်ႉၸႂ်ပိဝ်မီးယူႇၼႆႉ မိူဝ်ႈမၼ်းပႆႇႁၼ်ၸဵပ်းတိူဝ်ႉ မီးဢႃႈ ၸႂ်ႈလူး ႁၼ်ယၢင်ႇၽွင်ႈ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ ၼိမ်ၼႆႉ ပဵၼ်ထၢတ်ႈလူမ်းဢႃႈ။ မၼ်းမီးတူဝ် ပဵၼ်ထၢတ်ႈလူမ်း ဢၼ်မၼ်းၸဵပ်းၵႅၼ်ႇၼႃႇ။ ၸဵပ်းၵႅၼ်ႇၼႆႉ မၼ်းမိူၼ်ႁိုဝ်လႃႇ၊ မိူၼ်ၼမ်ႉမၼ်းၸၢႆးႁေႃႈႁေႃႈမႃးတီႈၸွင်ႈၼႆႉ မၼ်းပဵၼ်ၵၢၼ်မၼ်းၼႃႇ။ ပေႃးဢမ်ႇမီးၼမ်ႉမၼ်း ၸွင်ႇမၼ်းတေထိုင်ႁိုဝ်၊ တီႈၸွင်ႈၼႆႉ မၼ်းထိုင်ႁိုဝ်။ ၸဵပ်းၼၼ်ႉၼႃႇ မၼ်းပဵၼ်ၼမ်ႉမၼ်းၼႆႉ။ ပေႃးဢမ်ႇမီးၼမ်ႉမၼ်းၼႆႉ မၼ်းထိုင်ႁွတ်ႈလႆႈလူး။ တူဝ်ၸၢႆးၶဝ်ၼၼ်ႉၵေႃႈ ပဵၼ်သဵင်ႇၵႄႇၵူၺ်းၼၼ်ႉ။ တေလႆႈဝႆႉၸႂ် မိူၼ်ၼင်ႇၵူၼ်းႁေႃႈသဵင်ႇၵႄႇ မိူၼ်ၸၢႆးၶဝ်ႁေႃႈသဵင်ႇၵႄႇမႃးတူၺ်းတၢင်းၼႃႈလူး။ ႁဝ်းတေမိူဝ်းတီႈဝတ်ႉဢၼတ်ႉတၵမ်ႇမထၢၼ်းၼႆႉ ပေႃးဢမ်ႇပႆႇထိုင်တိူဝ်ႉတႄႉ ဢမ်ႇပႆႇလိုဝ်ႈတီႈလႂ်တိူဝ်ႉၼႆႉ သႂ်ႇၼမ်ႉမၼ်းတဵမ်တဵမ်မၼ်း။ ပေႃးၸဵပ်းၵႅၼ်ႇတူင်ႉတွတ်ႇၼႆႉ သၢၼ်ႇမၼ်းႁႅင်းၶိုၼ်ႈၼႆႉ ၼမ်ႉမၼ်းမၼ်းမီးၵေႃႈ မၼ်းထိုင်လႆႈဢႃႈ။ ၼႆႉ တေလႆႈႁူႉဝႆႉဝႃႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇၼႆႉ သၢၼ်ႇၼႆႉ ပဵၼ်ၼမ်ႉမၼ်း။ ဢၼ်တူဝ်ႁဝ်း တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ မၼ်းၵေႃႈမိူၼ်သဵင်ႇၵႄႇၵူၺ်း။ ဢၼ်ထုၵ်ႇလီႁူႉတႄႉတႄႉၼႆႉ ၵူၼ်းၶပ်းမၼ်းၼႃႇ။ ထိုင်ၵေႃႈ ပႆႇလိုဝ်ႈတိူဝ်ႉ ပေႃးမၼ်းထိုင်ၸွမ်းတိူဝ်ႉတႄႉၼႆႉ။ ပေႃးႁဝ်းႁဵတ်းၸိူင်ႉၼႆ မၢၼ်ႇမၢၼ်ႇ ႁဵတ်းသေႇသေႇ မၼ်းတိုၼ်းတေလႆႈ။ ၼႆႉတွင်းဝႆႉငၢႆႈငၢႆႈၵူၺ်း။ ၵမ်းၼႆႉ ပေႃးႁေႃႈသဵင်ႇၵႄႇမႃးၼႆႉ ႁဝ်းသမ်ႉဝိတ်းသၢႆႉဝိတ်းၶႂႃ ၵမ်းၵူမ်ႈတၢင်းၼႃႈ ၵမ်းပိၼ်ႇတၢင်းလင်ၼႆႉ ပၵ်းၶိတ်းဢဝ်သဵင်ႇၵႄႇ မၼ်းထိုင် ဝႆႉၸႂ်မိူၼ်ၼင်ႇၵူၼ်းႁေႃႈသဵင်ႇၵႄႇဝႃႈတူၺ်းလူး။ ပေႃးမိူၼ်ၸိူင်ႉၼၼ်တႄႉ ၶႅမ်ႉဢႃႈ ထိုင်ဢႃႈ။ ၸႂ်ႈလူး ဢၼ်ၼႆႉၽွင်ႈ ၼႃႇ ႁၼ်ၸဵပ်း ဝူၼ်ႉၸိူင်ႉႁိုဝ်လႃႇ။ ႁၼ်သင်ၵေႃႈဝႃႈသိုဝ်ႈသိုဝ်ႈ ႁၼ်ၸဵပ်းၼေႃႈ ဝူၼ်ႉၸိူင်ႉႁိုဝ်။ ၸဝ်ႈႁဝ်းဝႃႈပွင်ႇဢမ်ႇႁိုဝ် ပွင်ႇၼေႃႈ ဝူၼ်ႉၸိူင်ႉႁိုဝ် မိူဝ်ႈမၼ်းၸဵပ်းၼၼ်ႉ ၶၢၼ်ၸႂ်ယူႇႁႃႉ။ ဝူၼ်ႉၸိူင်ႉႁိုဝ်လႃႇ မိူဝ်ႈမၼ်းၶၢၼ်ၸႂ်ၼၼ်ႉ မၼ်းႁၼ်ပိူၼ်ႈၼႃႇ မၼ်းႁၼ်ၵဝ်ဢႃႈ။ ႁႃႉ လူဝ်ႇႁၼ်ၵဝ်ၼၼ်ႉၼႃႇ။ ဢၼ်ႁဝ်းႁၵ်ႉလိူဝ်ပိူၼ်ႈၼႆႉ ပဵၼ်ၵဝ်ၼၼ်ႉၼႃႇ။ ဢၼ်ပိူၼ်ႈၼႆႉ ႁၢႆမူတ်းဢႃႈ၊ ပေႃးမၼ်းႁၼ်ၸဵပ်းယဝ်ႉၼႆ မၼ်းဢမ်ႇမီးဢႃႈ ပိူၼ်ႈၼၼ်ႉ၊ မၼ်းမီးၵဝ်ၵမ်းလဵဝ်ဢႃႈ။ တေလႆႈဢဝ်ၵဝ်ဢွၵ်ႇဢႃႈ။ ၽြႃးပဵၼ်ၸဝ်ႈဝႃႈ ႁႂ်ႈလႆႈဢဝ်ၵဝ်ဢွၵ်ႇၼႆႉ ပေႃးၶႂ်ႈပူၼ်ႉၵဝ်ၵေႃႈ ဢၼ်ႁဝ်းၵိူတ်ႇၵိူတ်ႇတၢႆတၢႆယူႇ ၵွပ်ႈပိူဝ်ႈၵဝ်ၼၼ်ႉၼႃႇ။ ၵဝ်ဢဝ်ၵိူတ်ႇ ၵဝ်ဢဝ်တၢႆယူႇတိၵ်းတိၵ်းဢႃႈ၊ ၵဝ်ဢဝ်ၵႄႇယူႇတိၵ်းတိၵ်းဢႃႈ။ ၸၢႆးၼႆႉၼေႃႈ ႁၼ်ယဝ်ႉၽွင်ႈ ၼႃႇ ပေႃးၶႂ်ႈယိူၼ်ႉလႆႈဢႃႈ။ လၢႆပွၵ်ႈလႃႇ ၽိုၼ်ႉၵႂႃႇၽိုၼ်ႉမႃး လၢႆပွၵ်ႈလႃႇ။ ၽိုၵ်းဢဝ်ၼေႃႈ ၵွႆးၵွႆးသေႃးဢိတ်း။ ဝူၼ်ႉၸိူင်ႉႁိုဝ်လႃႇ ႁၼ်ၸဵပ်းယဝ်ႉ ဝူၼ်ႉၸိူင်ႉႁိုဝ်ၽွင်ႈ။ ဢတ်ႉတသင်ႇၼၼ်ႉၼႃႇၼေႃႈ ပေႃးလႆႈ ၽိုၼ်ႉပၼ်ၼႄႇ ၸဵပ်းပေႃးတၢၼ်ႇၼႆႉတၢၼ်ႇလိူဝ်ၼၼ်ႉ ဢတ်ႉတသင်ႇၼၼ်ႉၼႃႇ။ လၢႆးပေႉမၼ်းမီးဢႃႈ တေလႆႈသၢၼ်ၶတ်းမၼ်းၼႃႇ။ ပေႃးလႄႈဢမ်ႇပေႃးၼႆႉ ၼိုင်လႄႈဢမ်ႇၼိုင်ၼႆႉ ၶၢႆႉလႄႈဢမ်ႇၶၢႆႉၼႆႉ တၢႆၵေႃႈတၢႆၼႆႉ တၢႆမီးသွင်တၢႆဢႃႈ။ ပေႃးၵူၼ်းတၢႆပဵၼ်ၶုၼ်ၽီဢႃႈ ယႃႇပေသေလၢႆ ၼၢင်းၽီ ၼၢင်းႁၢင်ႈလီမိူင်းလူၵ်ႈၼႆႉ ဢမ်ႇႁၢင်ႈလီၶိုတ်းၼၢင်းၽီမိူင်းၽီၵေႃႈ ပေႃးလႄႈၵေႃႈပဵၼ်ၶုၼ်ၽီ ဢူဝ်ႈ ၼၢင်းၽီၼမ်ၼႃႇ။ ၼၢင်းၼႂ်းမိူင်းၵူၼ်းၼႆႉ ဢမ်ႇပႅၵ်ႇသေဢိတ်းလႄႈ တၢႆမီးသွင်တၢႆ။ ပေႃးႁတ်း ပေႃးၵူၼ်းတၢႆပဵၼ်ၽီဢႃႈ ပေႃးၼင်ႈတြႃးတၢႆၵေႃႈ ၵႂႃႇပဵၼ်ၶုၼ်ၽီၵမ်းလဵဝ်။ ပေႃးဢတ်ႉတတၢႆပဵၼ်ဢရိယႃႇ ၽႂ်ၶႂ်ႈတၢႆ ပွႆႇမၼ်းတၢႆဢႃႈ။ ပေႃးႁတ်းၸိူင်ႉၼႆၵေႃႈၵႂႃႇ ဢၼ်ၼၼ်ႉၼႃႇ ဢၼ်တီႈမၼ်းဝႃႈ ၶႂ်ႈပေႃးၵမ်းလဵဝ်ၼၼ်ႉ ပဵၼ်ဢတ်ႉတလူင်ဢၼ်ၼၼ်ႉ ၵိလေႇသႃႇလူင်ဢႃႈ ၶတ်းမၼ်းၵမ်းလဵဝ် ၵဝ်ဢမ်ႇပေႃးၼႆႉ ၵဝ်ယွမ်းမႂ်းမႃးႁိုင်ၼႃႇ ၵဝ်ဢမ်ႇယွမ်းမႂ်းထႅင်ႈယဝ်ႉၼႆႉ သၢၼ်ၶတ်းမၼ်းပႅတ်ႈၼႆႉ ၼၼ်ႉပေႉမၼ်းၼႃႇ။ ပေႃးၸွမ်းၸႂ်မၼ်းၼႆႉ ဢမ်ႇပေႉမၼ်း မၼ်းၸူမ်းၼႃႇ။ မၼ်းၶႂ်ႈဝႆႈႁဝ်းၵၼ်ၼႆႉ ပေႃးႁဝ်းၸွမ်းၸႂ်မၼ်း ယႃႇပေၸွမ်း ၵမ်းၼႆႉ ၽိုၵ်းဢဝ်။ မၼ်းမီးတီႈႁဝ်းၽိုၵ်းၵႃႈႁဵတ်းသင်ၵေႃႈယဝ်ႉ ပေႃးႁဝ်းမေႃၽိုၵ်းၵေႃႈမေႃလႆႈ။ မႄႈယေႃးၵီႇၶဝ်လူး ႁၼ်ယၢင်ႇၽွင်ႈၼႆႉ မႄႈႁဝ်းပွင်ႇၸႂ်ယူႇၼႆႉ ႁၼ်သင်ၶႃႈ။ ၶႃဢမ်ႇမီး။ ပေႃးမီးၶႃၼႆႉ မၼ်းယႃႇပေၵႅၼ်ႇဢေႃႈ၊ မၼ်းဢမ်ႇၸႂ်ႈၶႃႁဝ်းၼၼ်ႉၼၼ်ႉ။ ၶႃၸဵပ်း ၶႃၵဝ်ၸဵပ်း ၶႃၵဝ်ၼႆႉ ပဵၼ်ဢတ်ႉတလူင်ဢေႃႈ၊ ပဵၼ်ၵဝ်ၵမ်းလဵဝ်ၼၼ်ႉ။ ႁူဝ်ၶဝ်ႇၵေႃႈဢမ်ႇမီး၊ ၸဝ်ႈဝႃႈလူး ႁူဝ်ဢမ်ႇမီး၊ တြႃးၼႆႉ တြႃးဢမ်ႇမီးႁူဝ် ဢမ်ႇမီးမိုဝ်း ဢမ်ႇမီးၶႃ ဢမ်ႇမီးတူဝ်။ ပေႃးမၼ်းမီးတႄႉ မၼ်းယႃႇပေၸဵပ်းဢေႃႈ။ မၼ်းဢမ်ႇမီးတႄႉ မၼ်းၸဵပ်းဢေႃႈၼၼ်ႉ။ ပေႃးမၼ်းမီးတႄႉ မၼ်းၸႂ်ႈၶွင်ႁဝ်းတႄႉ မၼ်းဢမ်ႇလူဝ်ႇၸဵပ်း။ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ မၼ်းၸင်ႇတေၸဵပ်းဢေႃႈ။ ပေႃးမီးႁူဝ်ၵေႃႈမီးၸဵပ်း မီးမိုဝ်းၵေႃႈမီးၸဵပ်း မီးၶႃၵေႃႈမီးၸဵပ်းဢေႃႈ။ ပေႃးဢမ်ႇမီးႁူဝ် မီးၶႃ မီးမိုဝ်းၵေႃႈ ၸဵပ်းဢမ်ႇမီး။ ႁဝ်းတေလႆႈဝၢင်းဝႃႈ မၼ်းဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈၶႃၵဝ်။ မႄႈႁဝ်းသမ်ႉဝူၼ်ႉၸိူင်ႉႁိုဝ်လႃႇ မိူဝ်ႈမၼ်းၸဵပ်းမႃးၼၼ်ႉ ဝၢင်းၸိူင်ႉႁိုဝ် မၢတ်ႈမၢႆတြႃးၸိူင်ႉႁိုဝ် ဝႃႈတူၺ်းလူး ၸဝ်ႈတေလႆႈမွၵ်ႇ။ ဢၼတ်ႉတလူး ဢမ်ႇဝႃႈ။ မႄႈလူး ႁၼ်သင်ၽွင်ႈ၊ မႄႈ ႁၼ်သင်ၽွင်ႈ၊ ၼင်ႈတြႃး ႁၼ်သင်ၽွင်ႈ။ ဢမ်ႇၸႂ်ႈ မႄႈႁဝ်းႁၼ်သင်ၽွင်ႈ ၼင်ႈလပ်းတႃယူႇၼႆႉ။ ၸွင်ႇၶႂ်ႈလႆႈ။ ပေႃးဢမ်ႇၶႂ်ႈလႆႈ မၼ်းမိူၼ်လွၵ်ႇၾႆးဢေႃႈ မႄႈ။ တီႈလႆႈယိူၼ်ႉၼႃႇ မိူၼ်လွၵ်ႇၾႆးဢႃႈ ပေႃးယၢမ်းမၼ်းသုတ်းၵေႃႈ သဵင်ႈဢေႃႈ ၸဵပ်းၼၼ်ႉ။ ၸဵပ်းၼၼ်ႉ ပေႃးယိူၼ်ႉလႆႈၵေႃႈ ႁၢႆၸဵပ်းဢေႃႈ၊ တုၵ်ႉၶၼၼ်ႉ ပေႃးယိူၼ်ႉလႆႈၵေႃႈ ႁၢႆတုၵ်ႉၶ။ တေလႆႈၽိုၵ်းဢႃႈ ၽိုၵ်းလီလီဢႃႈ ဢဝ်ၵဝ်ဢွၵ်ႇဢႃႈ။ မႄႈႁဝ်းသမ်ႉဝၢင်းၸိူင်ႉႁိုဝ်လႃႇ မိူဝ်ႈၸဵပ်းၼၼ်ႉၼႃႇ ဝူၼ်ႉၸိူင်ႉႁိုဝ်ၽွင်ႈ လွင်းဝႃႈတူၺ်းၼေႃႈ။ မၢတ်ႈမၢႆတြႃးၸိူင်ႉႁိုဝ်ၽွင်ႈ တေလႆႈပဵၼ်တွၼ်ႈသွၼ်ၵႂႃႇ တီႈၸဝ်ႈထၢမ်ၼႆႉ။ ဢၼ်ၼၼ်ႉၼႃႇ ၶိုဝ်းပေႃးဢွၵ်ႇမႃးမူတ်းယဝ်ႉ ၼမ်ႉတႃၼၼ်ႉ။ ၶိုဝ်းမၼ်းဢွၵ်ႇၼမ်ၼမ် မိူဝ်ႈၸဝ်ႈႁဝ်းသူႈတြႃးၼႆႉ မဵဝ်းႁိူဝ်ႇၼႆႉ ယႂ်ႇမႃးၶႃႈၼႆႉၼႆႉ ဢွၵ်ႇမႃးၼႆႉ ၸိုၵ်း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 ၼႆႉ ၶီႈမုၵ်ႈၼႆႉ ယၢဝ်းတင်ႈတႄႇထိုင်ၼႆႉ ယၢဝ်းထိုင်တႂ်ႈဢႃႈ ယၢဝ်းဝႆႉဢႃႈ။ ဢၢႆၵေႃႈဢမ်ႇလႆႈ တြႃးၼႆႉ ႁဝ်းၵုမ်ႇၵႃႈၵၼ်ႈဝႆႉၼႆႉ ဢၢႆၵေႃႈဢမ်ႇလႆႈ။ တေလႆႈမၼ်းပဵၼ်သၽေႃး သၽႃႇဝမၼ်း မၼ်းပဵၼ်ၵိလေႇသႃႇ။ မၼ်းဢမ်ႇၸႂ်ႈမဵဝ်းၵၼ်ႈၼေႃႈ။ မႄႈႁဝ်းယၢမ်ႈၽိုၵ်းမၼ်းၼႃႇ ယၢမ်ႈၽိုၵ်းၸဵပ်းယဝ်ႉ ၸဵပ်းယဝ်ႉ ၵႅၼ်ႇယဝ်ႉ ၵႅၼ်ႇယဝ်ႉၼၼ်ႉၼႃႇ။ ပေႃးၵႂႃႇယၢမ်ႈၽိုၵ်းၸိူင်ႉၼၼ် ႁဝ်းၵႂႃႇၸွမ်းမၼ်းတိၵ်းတိၵ်းဢႃႈ ႁဝ်းၵႂႃႇၵၼ်ႈမၼ်းတိၵ်းတိၵ်းဢႃႈ။ မႃးပွၵ်ႈၵၼ်ႈပူၼ်ႉၵႂႃႇ ႁဝ်းဢဝ်ၸႂ်ႁဝ်းဝႃႈလူး ဢၼ်ၼႆႉဢမ်ႇဢဝ်ၸႂ်ႁဝ်းဝႃႈလႆႈ။ မႃးႁဵတ်းဢၼတ်ႉတၼႆႉ ပေႃးဢမ်ႇထိုင်ၶိင်ႇၵေႃႈ ဢမ်ႇလႆႈပေႃးၼၼ်ႉၼႃႇ။ ပေႃးႁဝ်းယၢမ်ႈႁဵတ်းတြႃး ၵူႈတီႈၵူႈတၢင်းၼႆႉ မၼ်းဢဝ်ၸႂ်ႁဝ်းဝႃႈလူး။ ပေႃးၼင်ႈ ပေႃးၵူၼ်ႈၵေႃႈ လုၵ်ႉပၼ်ၼႆ ယၢင်ႈသၢင်ႈ ၽၢႆႇသၢင်ႈၸႅၼ်ႇပၼ်ၼႆ ပေႃးၵူၼ်ႈၵေႃႈ သမ်ႉၼွၼ်းၼႆ သမ်ႉၼင်ႈၼႆ တိၵ်းတိၵ်းဢႃႈ ဢဝ်ၸႂ်ႁဝ်းဝႃႈၼၼ်ႉၼႃႇ မၼ်းဢမ်ႇလႆႈ။ တြႃးၼႆႉ မၼ်းတေလႆႈမီးဢထိထၢၼ်ႇ ပေႃးဢမ်ႇမီးၼႆ မၼ်းဢမ်ႇၸႂ်ႈတြႃး။ ၽိုၵ်းၵႂႃႇလွႆးလွႆး မၼ်းၵေႃႈမေႃၵႂႃႇ မၼ်းငၢႆႈငၢႆႈၵူၺ်းၼေႃႈ မၼ်းဢမ်ႇယၢပ်ႇ။ ၼႆႉႁွင်ႉဝႃႈ သဵတ်ႈၸႃႇၼၼ်ႉၼႃႇ။ သဵတ်ႈၸႃႇၼႆႉ မီးတႄႉ တုၵ်ႉၶ တေမီးတႄႉ မႄႈႁဝ်းလူး ဢၼ်ၼၼ်ႉၽွင်ႈ ဝူၼ်ႉၸိူင်ႉႁိုဝ်လႃႇ။ ပွင်ႇၸႂ်ၼႆႉၵေႃႈ ပေႃး လူဝ်ႇပွင်ႇၼမ်ၼမ်ဢႃႈ၊ ပွင်ႇၼမ်ၵေႃႈ ယွင်ႇၼမ်ဢႃႈ။ ဢၼ်ၼႆႉလူဝ်ႇဢဝ် ဢၼ်ၼႆႉၵေႃႈ လူဝ်ႇဢဝ်ၼႆႉ မၼ်းၽႃႈလႆႈပွၵ်ႈဢႃႈ။ မၼ်းလူဝ်ႇႁၼ်ၵဝ်ၼႆႉ၊ ဢဝ်ၵဝ်ဢွၵ်ႇ ဢဝ်တူဝ်ၵဝ်ဢွၵ်ႇ ဢဝ်ၸႂ်ၵဝ်ဢွၵ်ႇ ဢဝ်ၸဵပ်းၵဝ်ဢွၵ်ႇ။ ဢဝ်ဢွၵ်ႇၸိူင်ႉႁိုဝ် တေလႆႈဢွၵ်ႇတီႈၸႂ်ဢႃႈ။ ဢဝ်ဢွၵ်ႇလႄႈ ဢဝ်ၽိုၼ်ႉၸႂ်၊ ထုၵ်ႇမႃး ဢူၵ်းၵေႃႈဢမ်ႇၸႂ်ႈ၊ ယုမ်ႉလႄႈ ယွမ်းႁပ်ႉလႄႈ ဢဝ်ဢွၵ်ႇတီႈၸႂ်။ တေလႆႈဝႆႉၸိူင်ႉၼၼ်ၵေႃႈ ပေႃးယဝ်ႉ မၼ်းၵေႃႈသုတ်းဢႃႈ၊ ရပ်ႉလွင်းဢႃႈ၊ ၸဵပ်းၼႆႉသုတ်းဢႃႈ၊ တုၵ်ႉၶၼႆႉသုတ်းဢႃႈ။ ပေႃးသုတ်းယဝ်ႉၵေႃႈ သုၶၵိူတ်ႇၵမ်းလဵဝ်ဢႃႈ၊ ၼၼ်ႉၼႃႇ ပဵၼ်ၼိပ်ႉပၢၼ်ႇ။ မႄႈတၢင်းလင်ပုၼ်ႉၼေႃႈ ႁၼ်သင်ၽွင်ႈ၊ မႄႈသိူဝ်ႈလၢႆး ႁၼ်သင်ၽွင်ႈ။ ၸဵပ်းၶႃႈ ၸဵပ်းၶိုၼ်ႈပႅတ်ႈသၼ်ႇၶႃႈ။ ဢၼ်သၼ်ႇၼႆႉ ပဵၼ်ထၢတ်ႈလူမ်းဢႃႈ။ ဢၼ်ႁိူဝ်ႇတႅၵ်ႇ ၸပ်းယၢႆႈၼႆႉ ပဵၼ်ထၢတ်ႈၼမ်ႉဢႃႈ၊ ၸပ်းယဝ်ႉၵေႃႈယၢႆႈ။ ပေႃးတေၶႂ်ႈႁဵတ်းၸွမ်းလႄႈၶႃႈ။ သၼ်ႇလီၶႃႈၼႄႇ။ မၼ်းပဵၼ်ထၢတ်ႈလူမ်းၵူၺ်း ဢၼ်သၼ်ႇ တွင်းဝႆႉလီလီၼေႃႈ။ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇ ဝႆ ၶူမ်း တႆႇ မီး 10 မဵဝ်း ပဵၼ်ထၢတ်ႈလူမ်းမူတ်း။ မၼ်းဢမ်ႇမီးတူဝ် ဢမ်ႇမီးႁူဝ် မီးၶႃ မီးမိုဝ်းသင် ပဵၼ်ထၢတ်ႈလူမ်းႁဵတ်းပဵၼ်ၵူၺ်း။ ၸွင်ႇတီႈဝႃႈ မၼ်းပဵၼ်ၵၢၼ်ၶွင်မၼ်း ယႃႇပေၵႂႃႇတူၺ်း ဢၼ်တီႈမၼ်းသၼ်ႇၼႃႇ။ မိူဝ်ႈမၼ်းသၼ်ႇ မိူဝ်ႈမၼ်းၸဵပ်းၼၼ်ႉ ၸႂ်ပဵၼ်ၸိူင်ႉႁိုဝ် တူၺ်းတီႈၸႂ်ၼၼ်ႉၼႃႇ။ ၸႂ်မၼ်းတုၵ်ႉၶ မၼ်းလိူဝ်ၸႂ်ၼႃႇ။ ပေႃးၶႂ်ႈႁွင်ႉၶႂ်ႈႁႆႈ ပေႃးၶႂ်ႈႁွင်ႉပဝ်ႇဢႃႈ ဢၼ်ၼၼ်ႉၼႃႇ တူၺ်းတီႈၼၼ်ႈ ဢၼ်ၼၼ်ႉၼႃႇ မၼ်းပဵၼ်ၸႂ်တုၵ်ႉၶ။ ယွမ်းႁပ်ႉတီႈၼၼ်ႈ ဢေႃႈ တုၵ်ႉၶၼေႃႈ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇလႆႈ ဢၼတ်ႉတၼေႃႈ။ ဢဝ်ၶိုၼ်းၵိူတ်ႇပဵၼ်သင်ႇဝေႇၵႁဝ်းၶိုၼ်းၼႃႇ။ ပေႃးၵဝ်ဢမ်ႇယိူၼ်ႉလႆႈၼႆ ၵဝ်သမ်ႉတေလႆႈတူဝ်ၼႆႉတိၵ်းတိၵ်း ၵဝ်တေလႆႈတုၵ်ႉၶတိၵ်းတိၵ်းၼႆ။ ၵဝ်ပဵၼ်ၵူၼ်းၼႆႉ ၵဝ်ယင်းပၢႆႈလႆႈ သိုဝ်ႉလႆႈ ၶၢႆလႆႈ ယွၼ်းလႆႈယူႇ။ ပေႃးၵဝ်ပဵၼ်သတ်းမၼ်းၼႆႉ ဢမ်ႇၸၢင်ႈလၢတ်ႈသင်လႃႈ။ ၼၼ်ႉၼႆႉ လိူဝ်ၸႂ်။ ပဵၼ်ၵူၼ်းယင်းၵၢၼ်လီလူးၼႆႉ ဢဝ်ၶိုၼ်း ၼၼ်ႉပဵၼ်သင်ႇဝေႇၵၵေႃႈ တတ်းပႅတ်ႈ။ ဝူၼ်ႉၸိူင်ႉႁိုဝ်လႃႇ။ မၼ်းဢမ်ႇၸႂ်ႈတြႃးလူး ၸိူင်ႉၼၼ်။ ဢမ်ႇၶႂ်ႈဝူၼ်ႉ ၵႂႃႇဝႃႈႁႂ်ႈမၼ်းတႅၵ်ႇ မၼ်းတႅၵ်ႇ မၼ်းတိုၵ်ႉတႅၵ်ႇယူႇယဝ်ႉဢႃႈ။ မၼ်းလူဝ်ႇၵႂႃႇသင်ႇမၼ်းၼႃႇ။ မၼ်းပဵၼ်ၵၢၼ်မၼ်းၼႃႇ။ မိူၼ်ၼမ်ႉမၼ်းၼၼ်ႉၼႃႇ ပေႃးၼမ်ႉမၼ်းမၼ်းသဵင်ႈၵေႃႈ ၵႃႈတေလႆႈထိုင် မႃးထိုင်ဢေႃႈ။ ပေႃးသဵင်ႈၵေႃႈ မၼ်းၸၢင်ႈႁဵတ်းၸိူင်ႉမႃးထိုင်လႆႈလူး။ ယႃႇပေၵႂႃႇၸွမ်း ယႃႇပေၵႂႃႇမၢတ်ႈမၢႆ။ မႄႈႁဝ်းယၢမ်ႈၽိုၵ်း ႁူႉယဝ်ႉ ႁၼ်ယဝ်ႉ တွင်းယဝ်ႉ မၢတ်ႈယဝ်ႉ မၢႆယဝ်ႉ ၵိၼ်ယဝ်ႉၼႆ မၼ်းဢမ်ႇလႆႈ။ ႁဝ်းၵႂႃႇၸွမ်း ႁဝ်းၵႂႃႇတူၺ်းမၼ်း။ မၼ်းဢမ်ႇႁၼ်ဢၼ်တႄႉမၼ်းၼႃႇ။ ႁဝ်းၶႂ်ႈဝႃႈၸိုဝ်ႈဝႃႈ မိူၼ်တႃဝၼ်းၼၼ်ႉၼႃႇ ၶိုၼ်ႈယဝ်ႉ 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 တင်ႈယဝ်ႉ တင်ႈယဝ်ႉ လူင်းယဝ်ႉ လူင်းယဝ်ႉ ၸၢႆးဢဝ်တူၵ်းယဝ်ႉ ၶႂ်ႈဝႃႈ ဢမ်ႇဝႃႈ မၼ်းၼိုင်ႈၵႂႃႇႁင်းၵူၺ်းမၼ်းယူႇယဝ်ႉဢႃႈ။ တႃဝၼ်းၼႆႉ ၶိုၼ်ႈတင်ႈ လူင်း ၵွႆးၵွႆးတူၵ်းၵႂႃႇယဝ်ႉဢႃႈ။ ဢၼ်ၼၼ်ႉပွင်ႇဝႃႈ ႁဝ်းၵႂႃႇမၢတ်ႈမၢႆ ၼၼ်ႉပွင်ႇဝႃႈ ႁဝ်းၵႂႃႇသင်ႇမၼ်းၼႃႇ။ တီႈတႄႉ ႁဝ်းဢမ်ႇသင်ႇမၼ်းတႄႉ မၼ်းၵေႃႈတိုၼ်းႁဵတ်းၵၢၼ်ၶွင်မၼ်းယူႇၵူၺ်း။ ဢၼ်ၼၼ်ႉ လၢႆးဝႆႉဝၢင်းၸႂ်မၼ်းဢမ်ႇထုၵ်ႇ။ ဢၼ်တီႈမၼ်းၸဵပ်းၵႅၼ်ႇ တီႈၸဝ်ႈဝႃႈၼၼ်ႉၼႃႇ မၼ်းပဵၼ်တုၵ်ႉၶ။ တုၵ်ႉၶၼၼ်ႉ ဢမ်ႇဝႃႈလႆႈပဵၼ်ဢၼတ်ႉတ၊ ဢမ်ႇၼၼ်ၵေႃႈ ဝူၼ်ႉဝႃႈပဵၼ်ထၢတ်ႈလူမ်း၊ ဢမ်ႇၸႂ်ႈတူဝ်ၵဝ် ပဵၼ်ထၢတ်ႈလူမ်းၵူၺ်း၊ ဢမ်ႇဢုပ်ႉပိူင်ႇလႆႈဢၼတ်ႉတ။ ဢၼတ်ႉတ ပွင်ႇဝႃႈ ဢမ်ႇၸႂ်ႈတူဝ်ၵဝ်၊ ဢမ်ႇၸႂ်ႈၸႂ်ၵဝ်၊ ဢမ်ႇၸႂ်ႈၸဵပ်းၵဝ်၊ ၼၼ်ႉပွင်ႇဝႃႈ ဢၼတ်ႉတ။ တေလႆႈဝူၼ်ႉဢၼ်ၼႆႉ ပေႃးႁဵတ်းထၢင်ႇႁဵတ်းတီႈၼႆႈၼႃႇ ပေႃးၵႂႃႇၸွမ်းၼႆႉ မၼ်းဢမ်ႇၸႂ်ႈ။ ၶႂ်ႈၸွမ်းၵေႃႈၸွမ်းဢႃႈ မၼ်းဢမ်ႇပူၼ်ႉလႆႈ မၼ်းဢမ်ႇသုတ်းလႆႈ။ မၼ်းၵႂႃႇတိၵ်းတိၵ်းဢၼ်ၼၼ်ႉ တၢႆယဝ်ႉၵိူတ်ႇတိၵ်းတိၵ်း မၼ်းဢမ်ႇပူၼ်ႉဢီႈပွၵ်ႈဢႃႈ။ ၽြႃးပဵၼ်ၸဝ်ႈၼႆႉ သွၼ်ႁႂ်ႈတတ်းဢႃႈ ႁႃႁၼ်တႅပ်းႁွတ်ႈဢႃႈ။ ပေႃးၵႂႃႇၸွမ်းၼႆႉ ႁႃႁၼ်လႆႈပဵၼ်ဢႃႈ ႁႃသင်ႁႃၼိမိတ်ႈ ႁၼ်သင်ႁၼ်ၼိမိတ်ႈ လႆႈသင်လႆႈၼိမိတ်ႈ ပဵၼ်သင်ပဵၼ်ၼိမိတ်ႈဢႃႈ ပဵၼ်ရူႇပ ဢရူႇပ။ ဢၼ်ၼၼ်ႉၼေႃႈ မႄႈႁဝ်းတၢင်းလင်ၼၼ်ႉၼေႃႈ ႁၼ်ယဝ်ႉၽွင်ႈ ဝူၼ်ႉၸိူင်ႉႁိုဝ်လႃႇ။ ၶိုၼ်ႈၼႃႇ ၶႃၶိုၼ်ႈ။ ၶႃဢမ်ႇမီး မၼ်းဢမ်ႇၸႂ်ႈတူဝ်ၵဝ်။ လီယဝ်ႉ ဢၼတ်ႉတ လီတီႈၵႄႈ။ ဢၼ်ၼၼ်ႉၼေႃႈ ဢၼ်လုၵ်ႈၼႆႉၼေႃႈ ႁၼ်ယင်းၽွင်ႈ၊ သိူဝ်ႈၶၢဝ်ၼႆႉ ႁၼ်ယင်းၽွင်ႈ။ ၼႆႉ မႄႈဢွၵ်ႇၼႆႉ ၼုင်ႈသိူဝ်ႈၶၢဝ်ၼႆႉ မႄႈဢွၵ်ႇ လုၵ်ႈၼႆႉ ႁၼ်ယင်းၽွင်ႈ။ ဝူၼ်ႉၸိူင်ႉႁိုဝ်လႃႇ။ ႁၼ်ၸဵပ်းမဵဝ်းလဵဝ်ၵူၺ်း ႁၼ်သင်ၽွင်ႈ။ ပျေႃႇယူႇႁႃႉ မိူဝ်ႈမၼ်းႁၼ်ၼၼ်ႉ။ သိူဝ်းသႃႇၸႂ်ဝႃႈ တုၵ်ႉၶၸႂ်ဢႃႈ သိူဝ်းသႃႇၸႂ်ဢႃႈ။ ၽိုၼ်ႉလၢႆပွၵ်ႈလႃႇ။ ၵွႆးၵွႆးၽိုၵ်းဢဝ်ၼေႃႈ။ ပေႃးမႃးထႅင်ႈၵမ်း မိူဝ်ႈပွၵ်ႈၼႆႉၵေႃႈ ၽိုၼ်ႉ 10 ပွၵ်ႈ၊ ပွၵ်ႈတေမႃးၵေႃႈ တေဢဝ်ၵဝ်ႈပွၵ်ႈၼႆ ၵွႆးၵွႆးသေႃး။ ပေႃးဢမ်ႇၽိုၼ်ႉၼႆ ၶႅမ်ႉဢႃႈ၊ ယႃႇပေၽိုၼ်ႉၼႃႇ။ ပေႃးဢမ်ႇၽိုၼ်ႉ မၼ်းတေႁၼ်ၵဝ်ၼႃႇ။ ပေႃးမၼ်းၽိုၼ်ႉၼႆ ၸႂ်ၵေႃႈသုၵ်ႉသၵ်ႉ၊ ၸဵပ်းၵေႃႈၸဵပ်း၊ ၸႂ်ၵေႃႈပိဝ်၊ ၸႂ်ၵေႃႈသုၵ်ႉသၵ်ႉ၊ မၼ်းမႃးလၢႆဢၼ်ၼႃႇ။ ဢထိၵမၼ်းၼႆႉ မၼ်းလူဝ်ႇႁၼ်ၵဝ်ၼေႃႈ။ ယဝ်ႉၵေႃႈ ဢၼတ်ႉတ ယႃႇပေလိုမ်း။ ၼေႃႈ မႄႈဢွၵ်ႇသိူဝ်ႈၶဵဝ်လူင်း ႁၼ်ယင်းၵေႃႈ ဝႃႈမႃး တၢင်ႇမႃး။ ၸဵပ်းၵႅၼ်ႇၼႅတ်ႈသၢၼ်ႇၸိူင်ႉၼႆၼေႃႈ။ ဝူၼ်ႉၸိူင်ႉႁိုဝ်လႃႇ မၢတ်ႈမၢႆတြႃး။ ၶႅမ်ႉယဝ်ႉ။ ဝူၼ်ႉၸိူင်ႉၼၼ် တိၵ်းတိၵ်းၵူၺ်း ဢမ်ႇမီးၶႃမီးမိုဝ်းယဝ်ႉ။ ယႃႇပေမီးၶႃမီးမိုဝ်းၼေႃႈ။ ပေႃးမၼ်းပဵၼ်ၶွင်ႁဝ်းတႄႉၵေႃႈ မၼ်းယႃႇပေၸဵပ်း မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ။ မႄႈႁဝ်းလူး ႁၼ်ယင်းၽွင်ႈ မႄႈ ႁၼ်ယင်းၵေႃႈ ဝူၼ်ႉၸိူင်ႉႁိုဝ်လႃႇ။ မၼ်းသမ်ႉႁၢႆယူႇဢႃႈ။ ႁႃး ႁၢႆပဵၼ်ပွၵ်ႈယဝ်ႉ။ ပေႃးဝူၼ်ႉႁတ်းႁတ်း လႆႈ ၸဵပ်းၵေႃႈႁၢႆဢႃႈ တုၵ်ႉၶၵေႃႈႁၢႆဢႃႈ။ မႄႈသိူဝ်ႈၼႆႉ တွင်းသိူဝ်ႈလိူင် မႄႈၼႆႉ ႁၼ်ယင်းၽွင်ႈ။ ဢမ်ႇလႆႈၸႅတ်ႈတူဝ် မႄႈႁၼ်ယင်းၽွင်ႈ။ ဝူၼ်ႉၸိူင်ႉႁိုဝ်။ ဢေႃႈ ယုမ်ႇတႄႉၼေႃႈ တူဝ်ႁဝ်းဢမ်ႇၸႂ်ႈတူဝ်ႁဝ်း ယုမ်ႇမူတ်းႁႃႉ မႄႈႁဝ်းယုမ်ႇမူတ်းၼႄႇ။ ၵွပ်ႈပိူဝ်ႈသင်ႁႃႉ ဢမ်ႇၸႂ်ႈ ယုမ်ႇမူတ်းၼေႃႈ။ ႁူၼႆႉ ၵူႈပွၵ်ႈယၢမ်ႈလီဝႆႉ မိူဝ်ႈလဵဝ်ၼႆႉ ဢမ်ႇပေႃးၶႂ်ႈမိူၼ်ၵဝ်ႇယဝ်ႉ ၼေႃႈ။ တႃၵေႃႈ မၼ်းဢမ်ႇမိူၼ်ၵဝ်ႇယဝ်ႉလူး ၼေႃႈ။ ၶဵဝ်ႈၵေႃႈ ဢမ်ႇတဵမ်ၶိုၼ်းယဝ်ႉလူး။ တူဝ်ၵေႃႈ မၼ်းႁဵဝ်ႇ မၼ်းယၢၼ်းမူတ်းယဝ်ႉလူး ၼေႃႈ။ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ ၵိၼ်ယၢပ်ႇ ၵဵဝ်ႉယၢပ်ႇ ၼႆႉ မၼ်းၵိူင်းဢိူဝ်ႈ။ ၵႂၢမ်းတႆးႁွင်ႉဝႃႈ ၵိူင်းဝႃႈ။ ၵိူင်းၵေႃႈ ႁႃတၢင်းထဝ်ႈ တၢင်းၵႄႇ တၢင်းၸဵပ်း တၢင်းတၢႆ ၼႆႉ မၼ်းၵိူင်းဢိူဝ်ႈ။ ဢၼ်ၼၼ်ႉတႄႉ ႁဝ်းဢမ်ႇယုမ်ႇ ႁဝ်းထွမ်ႇတၢၼ်ႇႁိုဝ်ၵေႃႈ ပေႃးႁဝ်းဢမ်ႇမႃးႁၼ်ၵဝ်ၼႆႉ ၽြႃးပဵၼ်ၸဝ်ႈ ၸင်ႇလႆႈသွၼ်ႁႂ်ႈတူၺ်းၵဝ်ၼၼ်ႉ။ လႄႈ တူၵ်းမႄႈႁဝ်း ဢၼ်ယင်းၽွင်ႈထၢမ် ဢမ်ႇလႆႈထၢမ်ၵၼ်လႆႈ ဝၼ်းၼၼ်ႉမႃးၶဝ်ႈ မႄႈႁဝ်းဝူၼ်ႉၸိုဝ်ႈဢွၵ်ႇၸႂ်ႈ။ ႁေၵေႃႈ မီးမိူဝ်ႈၼႆႉလႄႈ ၼင်ႈသၢမ်ပုၵ်ႈလႄႈ တၢင်းၸႂ်ၸိူင်ႉၸဝ်ႈဝႃႈ ၼင်ႈၼႆၵေႃႈ မႄႈသွၼ်ႁဵၼ်း မိူဝ်ႈၸဝ်ႈသွၼ်မႃးၵေႃႈ ၼင်ႈၶႆႈၶႆႈၼႆ သုင်သုင်ၵေႃႈ ယၢမ်ႈၼင်ႈသေႇသေႇၼႆႉ ယၢမ်ႈဢဝ်ပၢႆးၶႂႃမႃးပၢႆးသၢႆႉ ဢဝ်ပၢႆးသၢႆႉမႃးတၢင်းၶႂႃၶႃႈၼႆႉ။ ယၢမ်ႈ ႁဝ်းၵေႃႈယၢမ်ႈၵႂႃႇ ၵေႃႈမၼ်းယၢမ်ႈႁဵတ်းႁႂ်ႈၵေႃႈၶႃႈ မႃးႁဵတ်းႁႂ်ႈၼႆ ၸဝ်ႈၶွင်ႁဝ်းၶႃႈဝႃႈၼၼ်ႉၼႆႉ။ ဢေႃႈ ဢေႃႈ ႁဵတ်းယၢမ်ႈၼၼ်ႉ ႁဵတ်းႁႂ်ႈလၢႆလၢႆ။ ဢေႃႈ ယၢမ်ႈၼၼ်ႉႁဵတ်းႁႂ်ႈ ၸွင်ႇဝႃႈၸဝ်ႈသွၼ်ၶႃႈၼၼ်ႉၵေႃႈ တေသၢင်ႈႁဵတ်းၼၼ်ၼႆၵေႃႈ ၸိူင်ႉၸဝ်ႈဝႃႈ လူမ်းသတ်းၶႃႈ ၸိူင်ႉၼႆၵေႃႈ ႁၢႆၵၼ်ၼၼ်ႉၼႃႇၼေႃႈ။ ၶႃႈလႆႈဝႃႈ ၸိူင်ႉၸဝ်ႈသွၼ်ဝႃႈ ဢၼတ်ႉတ ၸႂ်ႈ မၼ်းပဵၼ်ဝႃႈ တုၵ်ႉၶဝေႇတၼႃႇၼႃႇ။ တုၵ်ႉၶၼႆႉ မၼ်းပဵၼ်တုၵ်ႉၶဝေႇတၼႃႇၼႃႇ ပဵၼ်ၸဵပ်းပဵၼ်သင် ပဵၼ်တုၵ်ႉၶ။ တုၵ်ႉၶၼႆႉၵေႃႈ ပိူဝ်ႈဝႃႈ တီႈသင်ဢုပ်ႉပိူင်ႇမၼ်းလႆႈ လႄႈပဵၼ်ဢၼတ်ႉတ ၼႆႉ ၸႂ်ႈလႆႈၶွင်ၶႃႈ။ ၵေႃႈၸႂ်ႈယူႇ မၼ်းတေလႆႈသိုပ်ႇတုၵ်ႉၶပဵၼ်ဢၼတ်ႉတၼၼ်ႉၼႃႇ။ မႄႈႁဝ်းယၢမ်ႈၽိုၵ်းမႃးၼႆႉ ဢဝ်သတိၼမ်းၼႃႈ ယဝ်ႉၵေႃႈတူၺ်းပဵၼ်လူႉၼၼ်ႉၼႃႇ။ ဢေႃႈ ယၢမ်ႈပႆႇယၢမ်ႈၽိုၵ်းဝႃႈ တုၵ်ႉၶပဵၼ်ဢၼတ်ႉတ ယၢမ်ႈပႆႇယၢမ်ႈယိၼ်းပႆႇႁူႉလိူဝ်ၼၼ်ႉ။ ဢေႃႈ ဢေႃႈ မႄႈႁဝ်းၵႂႃႇၸူမ်ယူႇၼႂ်းဢၼိၸ်ႉၸသၽေႃးဝႆႉၼေႃႈ။ ဢေႃႈ တူၺ်းပဵၼ်လူႉတိၵ်းတိၵ်းၼႃႇ။ တူၺ်းပဵၼ်လူႉ ပဵၼ်လူႉ တေႃႇထိုင်ပေႃးသုတ်းၵႂႃႇ။ ဢမ်ႇၸႂ်ႈၵေႃႈ တူၺ်းလူမ်းၶဝ်ႈဢွၵ်ႇ၊ ဢမ်ႇၸႂ်ႈၵေႃႈ ပဵၼ်သတိၼမ်းၼႃႈၼၼ်ႉ။ ဢေႃႈ မၼ်းဢမ်ႇၸႂ်ႈပဵၼ်ပိင်ႇၺႃႇၼၼ်ႉ။ ပဵၼ်ၼႃႇ ၸဝ်ႈၶွင်ၸဝ်ႈၵေႃႈ ၸဝ်ႈသွၼ်ၵေႃႈ ယဝ်ႉၵေႃႈ ၸွမ်းၸဵင်ႇၸဝ်ႈ မႃးၵႃႈလႆႈသႄႉပႆၵႂၢင်ႈၼႆ ၸဝ်ႈၵေႃႈၵၢၼ်သူႇ ပေႃးၶႂ်ႈႁၢႆ တၢင်ႇသုင်သုင် ယႃႇပေၵူဝ် ႁတ်းႁတ်း။ ဢေႃႈ သုင်ၵိူဝ်ႇလီၶႃႈၼၼ်ႉ။ ဢေႃႈ ပေႃးတၢင်ႇဝႃႈၼႆ ၶႂ်ႈပဵၼ်သင်ၵေႃႈယဝ်ႉဢႃႈ ယႃႇပေဢဝ်လူင်း။ ဢေႃႈ ႁၵ်ႉပဵၼ်ႁၵ်ႉ။ ယဝ်ႉၵေႃႈ မၼ်းတေႁၢႆဢႃႈ။ ဢေႃႈ လူမ်းသတ်းလူမ်းသင်ၼႆႉ ဢၼ်ယေႃးၵႃႇၼႂ်းတူဝ်ၼႂ်းၸႂ်ႁဝ်းၼႆႉ မၼ်းတေႁၢႆမူတ်းမူတ်းဢႃႈ။ ဢေႃႈၶႃႈ ဢမ်ႇၸႂ်ႈဝႃႈ ၼင်ႈတြႃးလႄႈ ၶႂ်ႈယေႃးၵႃႇႁၢႆၼႆ ဢမ်ႇၸႂ်ႈ။ ဢမ်ႇၸႂ်ႈၶႃႈ။ ယေႃးၵႃႇၼႆႉ မၼ်း ထၢတ်ႈလိၼ်ၼမ်ႉလူမ်းၾႆးၼႆႉၵေႃႈ မိူၼ်ၼင်ႇ ဢႃႇႁႃႇရတၢင်းၵိၼ် ၽွင်းယၢမ်းလဵဝ်ၼႆႉ ပိူၼ်ႈသႂ်ႇယုၵ်ႉသႂ်ႇယႃလူး။ ၸႂ်ႈၶႃႈ။ ၼင်ႇႁိုဝ်မၼ်းတေၸဵဝ်းလႆႈၶၢႆဝႆး ပိူၼ်ႈသႂ်ႇတီႈဢိူဝ်ႈ။ ဢေႃႈ ၵူႈပွၵ်ႈပွၵ်ႈလႆႈ 3 လိူၼ် ၸင်ႇတေလႆႈၶၢႆ။ မိူဝ်ႈလဵဝ်တႄႉ ဢမ်ႇၸႂ်ႈ လိူၼ်ၵေႃႈလႆႈၶၢႆဢႃႈ။ ၸႂ်ႈၶႃႈ။ ၵေႃႈၼႆ ပေႃးၵူၼ်းႁဝ်းၵိၼ်ၵႂႃႇၼႆ လိူတ်ႈလူမ်းမၼ်းၵေႃႈၶမ်ပႅတ်ႈဢႃႈ။ ပဵၼ်တႄႉၽႅတ်ႈဝႃႈ ပဵၼ်ၵႅၼ်ႇသိူဝ်ႇၸိူင်ႉၼႆ။ ဢေႃႈ တၢၼ်ႇတီႈပေႉမၼ်းလႆႈၼႆႉ မၼ်းၼင်ႈတြႃးလႄႈ တႃႇတေဢဝ်ထၢတ်ႈလိၼ်ၼမ်ႉလူမ်းၾႆးဢွၵ်ႇမႃး။ ၶႃႈ ပိူၼ်ႈဢႃႈ ပႆႁိူၼ်းၵေႃႈ ၶႃႈၼင်ႈ ၸဵင်ႇၸဝ်ႈဝႃႈၼေႃႈ ၼင်ႈဝိပသ်သၼႃႇၵေႃႈၶႃႈ ၼင်ႈ ၵၢင်ၼႂ်ပွင် ၵၢင်ၶမ်ႈပွင် ႁဵတ်းၶႃႈ ပိူၼ်ႈဢႃႈ ၸဵင်ႇၵၼ်ၼႆ ဢၼ်ဝႃႈ ႁဵတ်းၸိူင်ႉၼႆလႄႈ ၶႃႈမႃးႁၼ်ၵၼ်ၼႆၵေႃႈ ၸဝ်ႈသွၼ်ၼႆႉၵေႃႈ ၶႃႈၵေႃႈ ဢမ်ႇၶျွပ်ႈယွၼ်ႇ ၶႃႈၵေႃႈ ဝႆႉသႂ်ႇသွႆးလႄႈ ထဝ်ႈမႃး ပႆလႄႈမေႃ ဢၼ်ၸဝ်ႈသွၼ်ၼႆႉ ၶွင်ယွၼ်ႇ ၶိုၼ်းဢၢင်ႈၵႂႃႇထၢမ်ၸဝ်ႈမႃး ၶွင်ၵိၼ် ဢၼ်ၸဝ်ႈႁေႃး ၶွင်ၼႆႉ ၶွင်ၵိၼ် ၶႃႈမီးယေႃးၵႃႇ ၶီႈလိုမ်းမႃးၸဝ်ႈ။ ဢေႃႈ ၶီႈလိုမ်း ပိူၼ်ႈလၢတ်ႈၵၼ်လူင်းၵႂႃႇ ဢၼ်ၼႆႉ ၶႃႈလိုမ်းမႃးၸဝ်ႈ ၶႃႈဝႃႈ ၶႃႈလႆႈသွၼ် ၸဝ်ႈဝႃႈ မႃးသွၼ် ၸွမ်းဝႃႈ ၸွမ်းၼႆ ၸွႆႈလႄႈ ဝႆႉသႂ်ႇၵူတ်းလႆႈၼေႃႈ ယဵၼ်းၵၼ်လႆႈ ၶၼ်ႇတီႇလႄႈ ၶၼ်ႇတီႇပႃႇရမီႇလႄႈၶႃႈ ယဵၼ်းၵၼ်တီႈလႂ်ဝႃႈ ၵႆႈဝႃႈ ၶၼ်ၼၼ်ႉ ၼင်ႈလူမ်ႉ မီးသင်ၵေႃႈ ဢမ်ႇသင်ၵေႃႈ မႃးၵႃႈလႄႈ ၸွင်ႇႁႅင်းၶၼ်တီႇၵေႃႈ ဢမ်ႇၶႂ်ႈယဵၼ်း ဢဝ်ဝႃႈ တၼ်းတၢႆ မၼ်းမီးၶႂ်ႈသႂ်ႇ ၼၼ်ႉၵေႃႈ ၼၼ်ႉၵေႃႈ မၼ်းတေလႆႈၸုၼ်ႉၼႃႇ။ ဢေႃႈ ၸုၼ်ႉၼေႃႈ။ ပေႃးဢမ်ႇၸႂ်ႈၸိူင်ႉၼၼ် ပေႃးႁဝ်းဢမ်ႇမႃးၽိုၵ်းဝႆႉ ယေႃးၵီႇၶဝ် ၵူႈၵေႃႉၵူႈၵူၼ်း ၸမ်ႁဝ်းလႆႈတၢႆမႃးၼႆႉ မၼ်းဝႃႈလႆႈ ၵူၼ်းႁဝ်း မၼ်းတေတၢႆလွင်ႈသင်ၼၼ်ႉ။ မိူဝ်ႈႁဝ်းလုၵ်ႉ မိူဝ်ႈႁဝ်းယၢင်ႈ မိူဝ်ႈႁဝ်းပႆ မိူဝ်ႈႁဝ်းၵိၼ် မိူဝ်ႈႁဝ်းၵဵဝ်ႉ ႁဝ်းတေတၢႆၶိင်ႇလႂ် မၼ်းတၢႆလႆႈၵူႈၸိူဝ်ႉၵူႈလွင်ႈဢႃႈ။ ႁဝ်းႁူႉယူႇ ယၢမ်းၵိူတ်ႇဝၼ်းၵိူတ်ႇ ၸွင်ႇလီဝႃႈ ၵၢၼ်တႃႇတေတၢႆၼႆႉ ယႃႇပေၵူဝ်။ ဢၼ်တေၵူဝ်ၼႃႇၼႃႇၼႆႉ တႃႇတေၵိူတ်ႇထႅင်ႈဢႃႈ။ တၢႆၼႆႉ ပေႃးႁဝ်းထူၺ်ႈၸႂ်ၶဝ်ႈ ယင်းဢမ်ႇဢွၵ်ႇၶိုၼ်းၵေႃႈတၢႆဢႃႈ။ မၼ်းဝႆးၼႃႇ ၵၢၼ်တၢႆၼႃႇ။ ၸွင်ႇလီဝႃႈ မိူဝ်ႈမၼ်းတေတၢႆၼႆႉ ပေႃးႁဝ်းဢမ်ႇမႃးၽိုၵ်းဝႆႉၼႆႉ လီၵူဝ်။ ၵူၼ်းတႃႇတေတၢႆပဵၼ်ၵူၼ်းၶိုၼ်းၼႆႉ ယၢပ်ႇၼႃႇၼႃႇ။ ယႃႇပေထၢင်ႇဝႃႈမၼ်းယၢပ်ႇ။ ဢၼ်ပဵၼ်လႆႈယၢပ်ႇၼႆႉ မီးယူႇႁႃႈဢၼ်ၼေႃႈ။ ၼႂ်းလေႃးၵသၸ်ႉၸဝလႃႇ တင်းမူတ်းတင်းသဵင်ႈ ၼႂ်း 26 ပုင်ႇၼႆႉ ပွင်ႇဝႃႈ 26 ပုင်ႇ ဢၼ်ဝႃႈၼၼ်ႉ မၼ်းဢမ်ႇငၢႆႈငၢႆႈ။ မိူင်းၽီမိူင်းသၢင်ၵေႃႈ ပိူၼ်ႈၶွႆႁဝ်း ဢၼ်ၸဵပ်းၼႆႉ ယႃႇပေဝႃႈ ႁဝ်းႁၼ်ၸဵပ်းၼႆႉ ၵူဝ်ၼႃႇၼႆႉ ယႃႇပေၵူဝ်။ ဢၼ်ႁဝ်းႁၼ်ၸဵပ်းၼႆႉ ၽီၵေႃႈၶွႆ သၢင်ၵေႃႈၶွႆ။ ၶဝ်ဢမ်ႇမီးၸဵပ်း ၽီၼၼ်ႉ သၢင်ၵေႃႈဢမ်ႇမီးၸဵပ်း။ ၶဝ်ပျေႃႇၶဝ်မူၼ်ႈၼႃႇ။ သၢင်ၼႆႉ ဢမ်ႇမီးၵူၼ်းၸၢႆးမႄႈယိင်း ဢမ်ႇမီးဢႃႇႁႃႇရတၢင်းၵိၼ်။ ပေႃးၶႂ်ႈယၢၵ်ႇမႃး ၼင်ႈသမႃႇထိၵေႃႈ ႁၢႆပႅတ်ႈဢႃႈ။ ၽီၼႆႉသမ်ႉ ပေႃးၶႂ်ႈယၢၵ်ႇမႃးၼႆၵေႃႈ မႃးၸူးတီႈၼႂ်းမိုဝ်းၵမ်းလဵဝ် ၵိၼ်ဢိတ်းၼိုင်ႈၵေႃႈ ဢိမ်ႇဢႃႈ။ ဢမ်ႇမီးႁူင်းယႃယႃ ဢမ်ႇမီးထဝ်ႈ ဢမ်ႇမီးၵႄႇ ထဝ်ႈတၢမ်ဢႃႇယုၵူၺ်း ၼင်ႁဵဝ်ႇၼင်ယၢၼ်း ဢမ်ႇမီး မီးပဵၼ်ၼႆလူႉဢႃႈၵူၺ်း။ သၢင်ၵေႃႈၼင်ႇၼၼ်ၼႃႇ။ ယူႇလႄႈ ႁဝ်းမႃးႁၼ်ၸဵပ်းၼႆႉ ၶႅမ်ႉၼႃႇၼႃႇ မႅတ်ႈလွၼ်ႉတွၼ်းၵႄးၼႃႇၼႃႇ။ ဢၼ်ပဵၼ်လႆႈယၢပ်ႇႁႃႈပိူင်ၼႆႉ ၼိုင်ႈ တႃႇတေၵိူတ်ႇပဵၼ်ၵူၼ်းၼႆႉ ပဵၼ်ယၢပ်ႇ။ သွင်မႃး ၵိူတ်ႇပဵၼ်ၵူၼ်းယဝ်ႉ တႃႇတေလႆႈမႃးထူပ်းၺႃးသႃႇသၼႃႇ ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉၵေႃႈ ယၢပ်ႇ။ ထူပ်းၺႃးသႃႇသၼႃႇ ပုတ်ႉထၶမ်းၽြႃးပဵၼ်ၸဝ်ႈၼႆႉ သမ်ႉတေလႆႈမႃးထွမ်ႇၺႃး သဵတ်ႈၸႃႇထမ်းၼၼ်ႉၵေႃႈ ယၢပ်ႇ။ သဵတ်ႈၸႃႇထမ်းၵေႃႈ ပွင်ႇဝႃႈ တုၵ်ႉၶ ငဝ်ႈႁၢၵ်ႈ တုၵ်ႉၶသဵတ်ႈၸႃႇ ငဝ်ႈႁၢၵ်ႈ ဢၵျွင်းတုၵ်ႉၶသဵတ်ႈၸႃႇ ဢၵျွင်းသုၶ ဢၵျွင်းသုၶ ယဝ်ႉၵေႃႈ ဢၵျူဝ်းသုၶ ႁွင်ႉဝႃႈ သဵတ်ႈၸႃႇသီႇပႃးၼႆႉ ႁႃႁၼ်တႅပ်းႁွတ်ႈၼႆႉ ၵႂၢမ်းတႆးႁဝ်းၼႆႉ တႃႇႁဝ်းတေလႆႈမႃးထွမ်ႇယိၼ်းၼႆႉ ဢူဝ်း တေႃႇတေႃႇ ယၢပ်ႇတႄႉတႄႉ။ သၢမ် သီႇမႃး သမ်ႉတေမီးၸႂ်သတ်ႉထႃႇယုမ်ႇယမ်ၼႆႉၵေႃႈ ယၢပ်ႇ။ ႁႃႈမႃး မီးၸႂ်သတ်ႉထႃႇယုမ်ႇယမ် တႃႇတေလႆႈမႃးၵျၢင်ႉတိုဝ်းၵမ်ၼႆႉၵေႃႈ ယၢပ်ႇ။ ၼႂ်းႁႃႈပိူင်ၼႆႉ ႁဝ်းဢမ်ႇယၢပ်ႇဢဝ်လူး ပေႃးတေဝႃႈတႄႉတႄႉ မိူဝ်ႈလဵဝ်။ ၵူၺ်းၵႃႈ ပေႃးႁဝ်းဢမ်ႇပႆႇပွင်ႇၸႂ်ၵူၼ်းတိူဝ်ႉၼႆ ၵူၼ်းပဵၼ်ႁိုဝ်ဝႆႉၼႆ ဢၼ်ၼႂ်းပုတ်ႉထသႃႇသၼႃႇ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း ၼႂ်းမႅတ်ႈလွၼ်ႉတွၼ်းၵႄးၼႆႉ ပိူၼ်ႈၼႂ်း 26 ပုင်ႇ 26 ပုင်ႇ ပွင်ႇဝႃႈသင် ဢပၢႆႇသီႇ ပုမ်ႇမိသီႇ သတ်းတိရိတ်ႉသၢၼ်ႇ ပဵတႃႇ ဢသုရၵၢႆႇ ၼႃးရၢႆး ဢၼ်ၼႆႉသီႇပုင်ႇ။ မိူင်းၶူင်းၵၢင် ႁႃႈပုင်ႇ၊ မိူင်းၽီႁူၵ်းၶူင်း၊ မိူင်းသၢင် 15 ၶူင်း။ ၼႂ်း 26 ပုင်ႇၼႆႉ ယင်းတိုၵ်ႉပဵၼ်ပုထုၸၼႃႇယူႇ၊ ယင်းတိုၵ်ႉပဵၼ်ပုတ်ႉထၸၼႃႇယူႇ။ ၵူၺ်းၵႃႈ ၼႂ်းပုတ်ႉထသႃႇသၼႃႇ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်းၼႆႉ ဢၼ်လီပဵၼ်လိူဝ်ပိူၼ်ႈၼၼ်ႉ ၼိုင်ႈ ပဵၼ်ၵူၼ်းယဝ်ႉ ႁႂ်ႈပဵၼ်ၵူၼ်းပုတ်ႉထ၊ ပဵၼ်ၵူၼ်းပုတ်ႉထယဝ်ႉၼႆ ႁႂ်ႈလႆႈပဵၼ်ဢရိယႃႇ ၼႆ လမ်ႇလွင်ႈလိူဝ်ပိူၼ်ႈၼႃႇ။ ပေႃးႁဝ်းပဵၼ်ၵူၼ်း ႁဝ်းယင်းဢမ်ႇႁူႉၸၵ်းၵူၼ်း၊ ပုတ်ႉထသႃႇသၼႃႇပဵၼ်ႁိုဝ် ႁဝ်းၵေႃႈဢမ်ႇႁူႉၸၵ်းၼႆ ပွင်ႇဝႃႈ ႁဝ်းဢမ်ႇၸႂ်ႈၵူၼ်းယဝ်ႉ။ ၵူၼ်းမၼ်းပဵၼ်ႁိုဝ်ဝႆႉလႃႇ၊ မၼ်းမီးၶႃလႄႈ ပိူၼ်ႈၸင်ႇႁွင်ႉဝႃႈၵူၼ်းၼႃႇ ဢမ်ႇၸႂ်ႈ။ ပေႃးဝႃႈမၼ်းမီးၶႃ ႁွင်ႉဝႃႈၵူၼ်းၼႆ မႅင်းၸရၢင်းၼမ်လိူဝ်ၶႃၵူၼ်းၼၼ်ႉၼႃႇ၊ မႅင်းၸရၢင်းၵေႃႈ ထုၵ်ႇလီႁွင်ႉဝႃႈပဵၼ်ၵူၼ်း။ မီးၼင် မီးၼိူဝ်ႉၼမ်လႄႈ ပိူၼ်ႈႁွင်ႉဝႃႈၵူၼ်းၼႃႇၼႆ။ ပေႃးၸိူင်ႉၼၼ် ၸၢင်ႉၵေႃႈ မီးၼိူဝ်ႉၼမ်လႄႈႁဝ်း၊ ၵူၼ်းၸၢင်ႉၵေႃႈ ထုၵ်ႇလီႁွင်ႉဝႃႈပဵၼ်ၵူၼ်းၼႃႇ။ မီးၶူၼ်ၼႆ မၼ်းပဵၼ်ၵူၼ်းႁႃႉၼႆ၊ ၶူၼ်မႃသမ်ႉၼမ်လိူဝ်ၶူၼ်ၵူၼ်းၼႃႇ၊ မႃၵေႃႈ ထုၵ်ႇလီႁွင်ႉဝႃႈပဵၼ်ၵူၼ်းၼႃႇ။ ဢၼ်ၼႆႉ ၵႂၢမ်းတႆးႁဝ်းၼႆႉ ႁွင်ႉဝႃႈၵူၼ်း မီးဢထိပ်ႉပႄႇသင်။ ၵႂၢမ်းထႆးၼႆႉ ႁွင်ႉဝႃႈၶူၼ်းၼႆႉ လေႃးလႄးၵၼ် ႁဵတ်းလီယဝ်ႉႁဵတ်းပၢပ်ႇ။ မိူၼ်ၼင်ႇတၵႃႇၶဝ်မႃးမိူဝ်ႈၸဝ်ႉၼႃႇ မႃးယွၼ်းသိၼ် မႃးယွၼ်းသိၼ်ယဝ်ႉၼႆႉ ႁဵတ်းၵုသူဝ်ႇ မိူဝ်ႈလဵဝ် မိူဝ်ႈၼႆႉ ပေႃးပွၵ်ႈၵႂႃႇ သမ်ႉၵႂႃႇဝဵတ်းပႃ သမ်ႉၵႂႃႇၵိၼ်လဝ်ႈၼႆႉ ႁဵတ်းဢၵုသူဝ်ႇ ႁဵတ်းပုၼ်ယဝ်ႉ ႁဵတ်းပၢပ်ႇၵၼ်ၼႃႇ။ ႁဝ်းဢမ်ႇႁဵတ်း ႁဝ်းဢမ်ႇၶႃႈ ႁဝ်းဢမ်ႇႁႅမ်ၼႆႉ ႁဝ်းသင်ႇၵေႃႈ သမ်ႉၽိတ်းယူႇ။ ၸႂ်ဝူၼ်ႉသူပ်းလၢတ်ႈတူဝ်ႁဵတ်းၼႆႉ ၸႂ်ဝူၼ်ႉၶႂ်ႈၵိၼ်ၼိူဝ်ႉၼႆႉ သူပ်းသင်ႇဢမ်ႇယိူၼ်ႉလႆႈလႃးလႃးယဝ်ႉ လႆႈၵိၼ်ဢဝ်ၽိတ်းယဝ်ႉ။ ဢမ်ႇၸႂ်ႈဝႃႈ လုၵ်ႈၵႂႃႇပၢတ်ႇၶေႃးၵႆႇတိူဝ်ႉ ၶႂ်ႈယၢၵ်ႇၼိူဝ်ႉၵႆႇ သင်ႇလုၵ်ႈသင်ႇလၢၼ်ၵႂႃႇသိုဝ်ႉၵႆႇ ၸႂ်မၼ်းဝူၼ်ႉၵွၼ်ႇၼႃႇဝႃႈ ၵဝ်ၵိၼ်ပၢႆၵူႈဝၼ်း ၵဝ်ဢိမ်ႇ ၶႂ်ႈယၢၵ်ႇၼိူဝ်ႉၵႆႇၽွင်ႈၼႆ သင်ႇလုၵ်ႈလၢၼ်မၼ်းသိုဝ်ႉ။ ပေႃးလုၵ်ႈလၢၼ်ၵႂႃႇသိုဝ်ႉၼႆ လႆႈၵိၼ်ယဝ်ႉၵေႃႈ မၼေႃးၵမ်ႇ ဝၸီႇၵမ်ႇ ၵႃႇယၵမ်ႇ ၵႂႃႇၵမ်းလဵဝ် ပႃႇၼႃႇတိပႃႇတ ၵႂၢႆးၵမ်းလဵဝ်။ ဢတိၼ်ႇၼႃႇတႃႇၼ တင်ႈတႄႇသင်ၵေႃႈယဝ်ႉ ပေႃးမၼ်းဢွၵ်ႇၼွၵ်ႈဝၢင်းႁဝ်းယဝ်ႉၼႆ ပဵၼ်သူၼ်ပဵၼ်ႁႆႈ ပဵၼ်ႁဝ်းၵႂႃႇဝိတ်း ၼႆႉၵေႃႈႁွင်ႉဝႃႈ ပဵၼ်ဢတိၼ်ႇၼႃႇ။ ပေႃးပိူၼ်ႈႁၼ်ၼႆ ပွင်ႇဝႃႈၸူၼ်။ ၸူၼ်ၼႆႉ ပေႃးပိူၼ်ႈႁၼ်ႁဝ်းၵႂႃႇဝိတ်းၼၼ်ႉ ပေႃးပိူၼ်ႈႁၼ်ၼႆ ပိူၼ်ႈသမ်ႉဝႃႈလၵ်ႉ ၵူၼ်းလၵ်ႉၼၼ်ႉၼႃႇ မိူၼ်ဢၼ်လဵဝ်ၵၼ်ၼႃႇ ပဵၼ်ဢတိၼ်ႇၼႃႇမိူၼ်ၵၼ်ၼႃႇ။ ဢၼ်ၼၼ်ႉ ၸႂ်ဝူၼ်ႉၵွၼ်ႇ မၼ်းၸႂ်ယူႇယူႇၵႂႃႇဝိတ်းလူး ၸႂ်မၼ်းဝူၼ်ႉၵွၼ်ႇ။ ၸွင်ႇတေဝႃႈ ပေႃးတေဝႃႈ သိၼ်တင်းမူတ်း တင်းပိုၵ်းတင်းသဵင်ႈၼၼ်ႉၼႆ ပေႃးတေဝႃႈ ၵူၼ်းတေလႆႈမီးတႃႇၼ ၸင်ႇတေဝႃႈပဵၼ်ၵူၼ်းႁႃႉၼႆ ပေႃးႁဝ်းတေဝႃႈ တႃႇၼၶွင်ပုတ်ႉထသႃႇသၼႃႇႁဝ်းၼႆ ႁဵတ်းသင်ၵေႃႈ ၶႂ်ႈယၢတ်ႇၼမ်ႉ ႁဵတ်းသင်ၵေႃႈ ၶႂ်ႈသူးတွင်း ၶႂ်ႈဢဝ်ၵုသူဝ်ႇ ၵူၼ်းပုတ်ႉထသႃႇသၼႃႇႁဝ်းၼႆႉ တၢင်ႇၸိူဝ်ႉတၢင်ႇသႃႇသၼႃႇၼႆႉ ပိူၼ်ႈဢိတ်းလူ ဢိတ်းလူၼေႃႈ သတ်ႉတဝႃႇတင်းမူတ်းတင်းသဵင်ႈ ၼမ်ႉထူမ်ႈ လူမ်းႁႅင်း ၾႆးလုၵ်ႉ ၸိူဝ်းၼႆႉ လိၼ်ႁႅင်ႈ ၼမ်ႉၶႅမ်ႈ ၸိူဝ်းၼႆႉ ပိူၼ်ႈႁၼ်ဢိတ်းလူ ပိူၼ်ႈၵေႃႈပဵၼ်ၵူၼ်း ႁဝ်းၵေႃႈပဵၼ်ၵူၼ်း။ ပိူၼ်ႈမီးငိုၼ်းမီးၶမ်းၵေႃႈ ပိူၼ်ႈၸူႉႁွမ်ဢၢၼ်ႇ ႁူဝ်ပၢၵ်ႇႁဵင်လၢၼ်ႉတေႃႇလႃႇမၼ်း မိူၼ်ၼင်ႇမိူင်းမၢၼ်ႈ တီႈဢၼ်ပဵၼ်ၵႂႃႇမိူဝ်ႈၼမ်ႉထူမ်ႈ မိူဝ်ႈပူၼ်ႉပူၼ်ႉမႃးၼၼ်ႉ ဢၼ်ၼၼ်ႉၼႃႇ မိူင်းၼွၵ်ႈမိူင်းၼႃး ပိူၼ်ႈဢီးလူ ပဵၼ်သႃႇသၼႃႇ ယင်းဢမ်ႇၸႂ်ႈပုတ်ႉထႁဝ်း။ ပိူၼ်ႈလူႇမႃးပဵၼ်ဢၢၼ်ႇႁူဝ်ပၢၵ်ႇလၢၼ်ႉ ႁဵင်လၢၼ်ႉမၼ်း ပိူၼ်ႈယင်းဢမ်ႇလူႇၵုသူဝ်ႇ။ ဢၼ်ၼႆႉ ႁဝ်းဝႃႈ ပေႃးလွင်ႈတႃႇၼၼႆႉ ဢမ်ႇပႆႇၶိုတ်း သႃႇသၼႃႇပိူၼ်ႈတိူဝ်ႉ။ ပေႃးဝႃႈ လွင်ႈဝႃႈ သီႇလၼႆႉ ၵွႆးပဵၼ်ပုတ်ႉထၽႃႇသႃႇၼႆၵေႃႈ လွင်ႈဝႃႈ သီႇလ ၵွႆးပဵၼ်ပုတ်ႉထသႃႇသၼႃႇၼႆႉ ႁဝ်းဝႃႈ သိၼ်တႄႉတႄႉ ၼႂ်းမိူင်းဢိတ်ႉသလၢမ်းၼႆႉ ပေႃးဝႃႈ သိၼ်ၶဝ်တႄႉတႄႉ ၶဝ်မၼ်ႈၵိုမ်းၼိူဝ်သိၼ်ႁဝ်း။ ပေႃးဢမ်ႇဢိုၼ်ၼမ်ႉလၢႆးၵေႃႈ တင်းဝၼ်းၵေႃႈ ဢမ်ႇဢိုၼ်တႄႉ။ မိူင်းမႃႇလေးသျႃးၼႆႉ ပဵၼ်မိူင်းဢိတ်ႉသလၢမ်း ဢမ်ႇမီးလၢၼ်ႉၶၢႆလဝ်ႈ ဢမ်ႇမီးလၢၼ်ႉၶၢႆပႃၶၢႆသင် ဢမ်ႇမီး၊ ၵူၼ်းၵႂႃႇဝဵတ်းပႃၵေႃႈ ဢမ်ႇမီး။ ပေႃးႁၼ်ၼႆ ပိူၼ်ႈယၢပ်ႇဢႃႈ၊ ၶၢႆလဝ်ႈၼႆႉ ပေႃးႁၼ် ပိူၼ်ႈယၢပ်ႇဢႃႈ။ ဝတ်ႉၵေႃႈ မီးတီႈလဵဝ်ၵူၺ်း၊ ဢမ်ႇမီးလၢႆလၢႆတီႈမိူၼ်ႁဝ်း၊ ပိူၼ်ႈၵႂႃႇၸူးၵၼ်တီႈလဵဝ်ၵူၺ်း ဝတ်ႉၵေႃႈ။ ႁဝ်းဝႃႈ ပေႃးဝႃႈ လွင်ႈထိုဝ်သိၼ်ၼႆႉ ဢမ်ႇပႆႇၶိုတ်းၶဝ်တိူဝ်ႉ။ ၵူၺ်းၵႃႈ သိၼ်ၶဝ်ၵတ်ႉၶႅၼ်ႇတၢၼ်ႇၼၼ်ႉသေတႃႉၵေႃႈ ဢမ်ႇပႆႇၶိုတ်းသိၼ်ဝူဝ်းၵႂၢႆးတိူဝ်ႉ။ ဝူဝ်းၵႂၢႆးၼႆႉ ပဵၼ်ပၵတိသိၼ်ၼႃႇ။ ပၵတိသိၼ်ပဵၼ်ႁိုဝ်လႃႇ။ ၼိုင်ႈ ဝူဝ်းၵႂၢႆးဢမ်ႇမေႃၶႃႈသတ်းတတ်းၸီးဝိတ်ႉ ၵိၼ်ယိူဝ်ႈယႃႈၵူၺ်းလူး၊ မၼ်းတေၵႂႃႇၵိၼ်ၼိူဝ်ႉၵိၼ်ပႃလႆႈၸိုင် မၼ်းၵိၼ်လႆႈလူး။ သွင်မႃး ဝူဝ်းၵႂၢႆးဢမ်ႇမေႃလၵ်ႉပိူၼ်ႈ။ သၢမ်မႃး ဝူဝ်းၵႂၢႆးၼႆႉ ဢမ်ႇမေႃယႃႉၵဝ်းလုၵ်ႈၵဝ်းမေးပိူၼ်ႈ။ ၵွပ်ႈဝႃႈ 1 ပီ ၵႃႇမၵုင်ႇ မီးပွၵ်ႈသွင်ပွၵ်ႈၵူၺ်း၊ ၵူၼ်းႁဝ်း 1 လိူၼ် မီးပဵၼ်လၢႆပွၵ်ႈ။ ၵႃႇမေးၵေႃႈ ဝူဝ်းၵႂၢႆးဢမ်ႇၽိတ်း။ မုသႃႇ ဝူဝ်းၵႂၢႆးဢမ်ႇမေႃပႅတ်ႉပိူၼ်ႈ။ သုရႃႇမေႇ ဝူဝ်းၵႂၢႆးဢမ်ႇမေႃၵိၼ်ယႃႈမဝ်းၵမ် ဢမ်ႇမေႃၵိၼ်လဝ်ႈ။ သိၼ်ၵူၼ်းၶၢၼ်ႉ သိၼ်ဝူဝ်းသိၼ်ၵႂၢႆးဢဝ် ၵမ်းၼႆႉ။ ၵမ်းၼႆႉ သိၼ်ဝူဝ်းသိၼ်ၵႂၢႆး မၼ်းၵတ်ႉၶႅၼ်ႇတၢၼ်ႇၼၼ်ႉသေတႃႉၵေႃႈ ဢမ်ႇပႆႇၶိုတ်းသိၼ်ၽီတိူဝ်ႉ။ ၽီၼႆႉ ဢမ်ႇလူဝ်ႇလႆႈၵိၼ်ၼိူဝ်ႉၵိၼ်ပႃလူး။ ၵူၺ်းၵႃႈ ဝူဝ်းၵႂၢႆးၼႆႉ မၼ်းၵတ်ႉၶႅၼ်ႇတၢၼ်ႇၼၼ်ႉသေတႃႉၼႆၵေႃႈ မၢင်ပွၵ်ႈပွၵ်ႈ မၼ်းယၢင်ႈၵႂႃႇၸွမ်းတၢင်း မၼ်းယင်းၸၢင်ႈၵႂႃႇယဵပ်ႇမူၵ်ႉ ယဵပ်ႇပူတ်ႇ ယဵပ်ႇပူၵ်ႇ ယဵပ်ႇမူတ်ႉတၢႆယူႇ မေႃၽိတ်းယူႇ။ ၵူၺ်းၵႃႈ ဢၼ်မိူင်းၽီၼႆႉ ဢမ်ႇမီးၼေႃႈ။ ၵူၺ်းၵႃႈ မိူင်းၽီမၼ်းၵတ်ႉၶႅၼ်ႇတၢၼ်ႇၼၼ်ႉသေတႃႉၼႆၵေႃႈ ယင်းမီးၽိတ်းၵႃႇမဢေႃႈ။ ၶုၼ်ၽီၼိုင်ႈၸဝ်ႈ မီးၼၢင်းၽီ 500 5000 ၼၼ်ႉၼႃႇ၊ 50000 ၼၼ်ႉၼႃႇ။ ပေႃးၵႂႃႇႁၼ်ၼၢင်းၼႆႉ ႁၢင်ႈလီၵေႃႈ ၸႂ်ၵပ်းဢဝ်ၵေႃႈ ၵႂႃႇၵမ်းလဵဝ်၊ ဢမ်ႇၸႂ်ႈဝႃႈ လူဝ်ႇၵႂႃႇဢုပ်ႇတိူဝ်ႉ။ ပေႃးႁၼ်ၸပ်းၸႂ်ဢဝ်ၵေႃႈ ၸိူၵ်ႈၼႃႇလႄႈ ၽိတ်းၵမ်းလဵဝ်။ ဝႆးၼႃႇ မိူင်းၽီမၼ်းမိူၼ်ၼင်ႇမိူဝ်ႈလဵဝ် မိူၼ်မိူင်းၵူၼ်းႁဝ်းၼႆႉ။ သိၼ်ၽီၼႆႉၵေႃႈ ယင်းမေႃၽိတ်းၵႃႇမေႇယူႇ။ ၵေႃႈၼႆ သိၼ်ၽီမၼ်းတၢၼ်ႇၼၼ်ႉသေတႃႉၼႆၵေႃႈ ဢမ်ႇပႆႇၶိုတ်းသိၼ်သၢင်တိူဝ်ႉ၊ သၢင်မီးၽူဝ်မီးမေး တႃႇမၼ်းတေၵႂႃႇၽိတ်းႁႂ်ႈမၼ်းမီးဢႃႈ။ ၵူၺ်းၵႃႈ သၢင်ၼႆႉမီးမႃႇၼ ၵဝ်မီးၼႆ ၵဝ်ၵျႃႉၼႆ။ သိၼ်သၢင်ၼႆႉ မၼ်းၶႂ်ႈၵတ်ႉၶႅၼ်ႇတၢၼ်ႇၼၼ်ႉၵေႃႈ ဢမ်ႇပႆႇၶိုတ်းသိၼ်ဢရိယႃႇတိူဝ်ႉ။ သိၼ်ဢရိယႃႇၼႆႉ ႁွင်ႉဝႃႈပဵၼ်သီႇလဝိသုတ်ႉထိ။ တႃႇၼၵေႃႈ ပဵၼ်တႃႇၼဝိသုတ်ႉထိ မိူၼ်ၼင်ႇၼၢင်းဝိသႃႇၶႃႇ မိူၼ်ၼင်ႇဢၼႃႇထပိၼ်ႇၼႃႇ။ ၼၢင်းဝိသႃႇၶႃႇၼႆႉ မီးလုၵ်ႈမီးမေးယူႇလူး၊ ပဵၼ်သေႃးတႃႇပၼ်ႇ တင်ႈတႄႇဢႃႇယု 7 ၶူပ်ႇ။ ၼၢင်းဝိသႃႇၶႃႇ မီးၽူဝ်မီးလုၵ်ႈယူႇလူး၊ ယင်းၵႃႈၵႃႈမူၼ်ႈမူၼ်ႈ ပျေႃႇပျေႃႇသိူဝ်းသိူဝ်း။ တႃႇၼလူႇဝႆႉၼႆၵေႃႈ ရႁၢၼ်းတႃႇၼႆႉ ဢၢၼ်ႇႁူဝ်ႁဵင်ႁူဝ်မိုၼ်ႇၼေႃႈ ႁူဝ်သႅၼ်ၼေႃႈ။ ၽြႃးပဵၼ်ၸဝ်ႈၵေႃႈ လႆႈလူႇသေႇသေႇလူး။ မၼ်းၶၢမ်ႇၸိုၼ်းတႃႇၼဢၼ်ၵဝ်ႇမၼ်းၼေႃႈ ဢဝ်တႃႇၼမႂ်ႇ။ တႃႇၼမႂ်ႇပဵၼ်သင်ၼႃႇ၊ တႃႇၼသေႃးတႃႇပၼ်ႇၼႃႇ။ ၼႆႉ ၼၢင်းဝိသႃႇၶႃႇ ပဵၼ်ၽွင်ႈဝႃႈ တႃႇၼဝိသုတ်ႉထိ လူႇယဝ်ႉၵေႃႈယဝ်ႉၵူၺ်း ဢမ်ႇၸႂ်ႈလူႇပဵၼ်ၶွင်ၵဝ်။ ပဵၼ်ၸိူင်ႉၼႆ။ မိူၼ်ၼင်ႇႁဝ်းႁႃးၼႆႉ ႁဝ်းၵႂႃႇတႅၵ်ႈတူၺ်းလူး၊ ၸိူဝ်းၼႆႉ သီႇလၵေႃႈလီ တႃႇၼၵေႃႈလီ။ ဢၼ်ၼႆႉ ၸွင်ႇၼႆဝႃႈ သိၼ်ဢၼ်တေၸိုၼ်ႈပွတ်ႇမွတ်ႇသႂ်လႆႈၼၼ်ႉၼႆႉ မၼ်းတေလႆႈပဵၼ်သိၼ်ဢရိယႃႇ။ ၸိူင်ႉၼႆ ႁွင်ႉဝႃႈ တႃႇၼဝိသုတ်ႉထိ သီႇလဝိသုတ်ႉထိ ပဵၼ်ၶွင်ဢရိယႃႇ။ မၼ်းဝိသုတ်ႉထိတၢၼ်ႇႁိုဝ်လႃႇ၊ မၼ်းမီးၵႃႇမၵုင်ႇသေတႃႉၼႆၵေႃႈ မၼ်းဢမ်ႇမီးဢႃႈ ၸႂ်တႃႇတေၵႂႃႇၽိတ်းတိူဝ်ႉၽူဝ်ပိူၼ်ႈ ၽိတ်းတိူဝ်ႉမေးပိူၼ်ႈ ဢမ်ႇမီးဢႃႈ။ မိူၼ်ၼင်ႇမႃၼၼ်ႉၼႃႇ ပဵၼ်ပုထုၸၼႃႇၼႆႉ မၼ်းမိူၼ်ၼင်ႇမႃ ဢမ်ႇႁူႉၸၵ်းၶီႈၵိၼ်ၶီႈယူႇတိၵ်းတိၵ်းဢႃႈ။ ဢၼ်ၵိၼ်ၶီႈယူႇတိၵ်းတိၵ်းဝႃႈႁိုဝ်လႃႇ၊ ၸိူၵ်ႈဢၼ်ႁၢင်ႈလီႁၢင်ႈငၢမ်း ၶႂ်ႈလႆႈငိုၼ်း ၶႂ်ႈလႆႈၶမ်း ၶႂ်ႈမၢၵ်ႈၶႂ်ႈမီး ဢၼ်ၼႆႉပဵၼ်ၶီႈမူတ်းမူတ်းဢႃႈ။ မိူၼ်ၼင်ႇဢရိယႃႇၼႆႉ မၼ်းႁၼ်ဢၼ်ၼႆႉပဵၼ်ၶီႈဢႃႈ။ ၵူၺ်းၵႃႈ မၼ်းၵိၼ်ၶီႈယူႇသေတႃႉၼႆႉ ယင်းတိုၵ်ႉလႄးၶီႈယူႇ။ ဢရိယႃႇၼႆႉ မၼ်းလႄးၶီႈၵေႃႈ မၼ်းလႄးၶွင်မၼ်း မၼ်းလႄးပိူၼ်ႈယဝ်ႉ။ လႄးၶွင်မၼ်းၵူၺ်း မၼ်းၵႂႃႇၽိတ်းယဝ်ႉ ၶွင်ပိူၼ်ႈ။ တၢၼ်ႇၼၼ်ႉၼႆႉ မၼ်းငၢႆႈငၢႆႈၼင်ႇၵဝ်ႇ။ ဢၼ်ၼႆႉ ႁဝ်းပွင်ႇၸႂ်ဝႆႉ တႃႇၼဝိသုတ်ႉထိ သီႇလဝိသုတ်ႉထိ ဢၼ်ႁဝ်းမႃးယွၼ်းယူႇၼႆႉ ပဵၼ်တႃႇၼပတုပတၢၼ်ႇ သီႇလပတုပတၢၼ်ႇ ဢၼ်ႁဝ်းယွၼ်းယူႇမိူဝ်ႈလဵဝ် မၼ်းမီးတီႈယွၼ်း မီးတီႈဝႄႈဢဝ် ႁၼ်ၵမ်းလႂ်ဝႄႈၵမ်းၼၼ်ႉၼႃႇ။ ၵႂႃႇယွၼ်းၼႆႉ ၵႅၵ်ႉလႄႈပိူၼ်ႈ ဢၼ်ႁဝ်းၵႂႃႇယွၼ်းသိၼ်ၼႆႉ ပိူၼ်ႈၸဝ်ႈၶဝ် ၵႅၵ်ႉလႄႈပိူၼ်ႈၼႃႇ။ ဢၼ်ႁဝ်းႁၼ်ၵမ်းလႂ်ဝႄႈၵမ်းၼၼ်ႉ ဢၼ်ၼႆႉ ၶႅၼ်းလႄႈ ဢၼ်ၵႂႃႇယွၼ်းဢဝ် မၼ်းတိုၼ်းၵပ်းပႃးမႃးၼႂ်းၸႂ် မၼ်းတိုၼ်းၶႂ်ႈၶႃႈၶႂ်ႈႁႅမ်ပိူၼ်ႈၼႃႇ မီးၸႂ်ဢီးလူပိူၼ်ႈၼႆႉ။ ၼႂ်းပႃႇလိ တီႈႁွင်ႉဝႃႈၸိူင်ႉႁိုဝ်ၼႆ မၼုသ်သဝႃႇ တႃႇတေၵိူတ်ႇပဵၼ်ၵူၼ်းၼႆႉ တေပဵၼ်မၼုသ်သဝႃႇ။ မၼုသ်သၼႆႉ ပဵၼ်ႁိုဝ်ဝႆႉလႃႇၼႆ ၵေႃႉၽူႈၸႂ်လီဝႃႇ။ ၵေႃႉၽူႈၸႂ်လီပဵၼ်ႁိုဝ် ႁၼ်သတ်ႉတဝႃႇတင်းမူတ်းတင်းသဵင်ႈ တင်ႈတႄႇမူတ်ႉပူၵ်ႇမူင်ႈမႅင်း တေႃႇထိုင်တူဝ်ၸၢင်ႉ ဢီးလူမိူၼ်ၼင်ႇဢီးလူလုၵ်ႈဝႃႇ။ ႁၵ်ႉမိူၼ်ၼင်ႇႁၵ်ႉပေႃႈႁၵ်ႉမႄႈဝႃႈ ၼႆႉၸင်ႇတေၵိုင်ႇတၢၼ်ႇၼႃႇ ႁွင်ႉပဵၼ်ၵူၼ်းဝႃႈ။ ဢၼ်ၼႆႉ ႁဝ်းပဵၼ်ၵူၼ်း ႁဝ်းတေလႆႈၶိုတ်းပဵၼ်ၵူၼ်းၼႆႉ တွၼ်ႈၼႆႉ ပေႃးဝႃႈ ၶူၼ်းဢၼ်ၼႆႉ ဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ႁဵတ်းလီႁဵတ်းႁၢႆႉၼၼ်ႉၼႃႇ ထႆးၼႆႉ ဢၼ်မီးဢထိပ်ႉပႄႇ မၼ်းၶူၼ်းၵၼ် ႁဵတ်းလီယဝ်ႉႁဵတ်းႁၢႆႉ။ ယွၼ်ႉသီႇၼႆႉ ပွၵ်ႈၵႂႃႇသမ်ႉၵႂႃႇဝဵတ်းပႃၵႂႃႇၵိၼ်လဝ်ႈၼႆႉၵေႃႈ ႁဵတ်းလီယဝ်ႉႁဵတ်းႁၢႆႉ ၼႆႉႁွင်ႉၶူၼ်းၵၼ်ဝႃႈ။ ၵႃႈၼႆႉ ၵူၼ်းၼႆႉ ၵႂၢမ်းတႆးႁဝ်းဝႃႈ ၵူၼ်းၼႆႉ မၼ်းမီးဢထိပ်ႉပႄႇသင် တေလႆႈဝႃႈႁိုဝ်လႃႇ။ တူဝ်သွင်တိၼ် ၵိၼ်ၶဝ်ႈသုၵ်း ၼွၼ်းၼႂ်းၽႃႈ လုၵ်ႉၸဝ်ႉယဝ်ႉလုၵ်ႉလႃႈ တိုၼ်ႇၸဝ်ႉမႃးယဝ်ႉ သုၵ်ႈၼႃႈသီၶဵဝ်ႈ လုၵ်ႉၵႂႃႇႁဵတ်းၵၢၼ်ႁႅင်း ႁႃသႂ်ႇတွင်ႉသႂ်ႇသႆႈထႅင်ႈၼႆၵေႃႈ မၼ်းတေလႆႈဝႃႈႁိုဝ်လႃႇ။ ပေႃးႁၼ်ၵႆႇၶႂ်ႈၵိၼ်ၼိူဝ်ႉၵႆႇ ပွင်ႇဝႃႈမႃ ဢမ်ႇၸႂ်ႈၵူၼ်းၼႃႇ။ ပေႃးႁၼ်ပႃၶႂ်ႈၵိၼ်ၼိူဝ်ႉပႃ ဢမ်ႇၸႂ်ႈၵူၼ်း ပဵၼ်မႅဝ်းဢႃႈ ၵူၼ်းမႅဝ်းၼႆႉ။ ပေႃးႁၼ်ဝူဝ်းႁၼ်ၵႂၢႆး ၶႂ်ႈၵိၼ်ၼိူဝ်ႉဝူဝ်းၼိူဝ်ႉၵႂၢႆး မၼ်းဢမ်ႇၸႂ်ႈၵူၼ်း ပဵၼ်သိူဝ် မၼ်းဢမ်ႇၸႂ်ႈၵူၼ်းဢဝ်ၼၼ်ႉ။ ငၢႆႈငၢႆႈ တႃႇတေပဵၼ်ၵူၼ်းၼႆႉၵေႃႈ ယၢပ်ႇတႄႉတႄႉ ပေႃးႁဝ်းဢမ်ႇႁူႉ။ ၵေႃႈၼႆ ပေႃးႁဝ်းႁူႉလွင်ႈၵူၼ်းယဝ်ႉၼႆ ၵိူတ်ႇပဵၼ်ၵူၼ်းယဝ်ႉ ႁႂ်ႈၵိူတ်ႇပဵၼ်ၵူၼ်းပုတ်ႉထသႃႇသၼႃႇ။ ၵူၼ်းပုတ်ႉထသႃႇသၼႃႇ ပဵၼ်ႁိုဝ်လႃႇ။ တေလႆႈမီးႁၼ်လႆႈႁူႉ တူဝ်သႃႇသၼႃႇတႄႉတႄႉ။ ႁၼ်သင် ႁၼ်တုၵ်ႉၶ။ ႁူႉသင် ႁူႉဝႃႈတုၵ်ႉၶပဵၼ်ဢၼတ်ႉတ။ မီးသွင်ပိူင်ၼႆႉၵေႃႈပေႃးယဝ်ႉ။ ၼႆႉပဵၼ်ၵူၼ်းပုတ်ႉထသႃႇသၼႃႇယဝ်ႉ။ ဢၼ်ၼႆႉႁဵတ်းယၢပ်ႇတႄႉတႄႉ။ တႅၵ်ႈလႆႈၸိူင်ႉႁိုဝ်လႃႇ ဢၼ်တီႈပိူၼ်ႈမႃးဝႃႈႁဝ်း ဢၼ်ႁဝ်းဢမ်ႇၸိူၵ်ႈၼၼ်ႉၼႃႇ ႁဝ်းတေလႆႈပၼ်ၶႂၢင်ႉလႆႈ။ ဢၼ်ႁဝ်းဢမ်ႇၸိူၵ်ႈၼႃႇ တုၵ်ႉၶၼႆႉ မၼ်းဢမ်ႇၸႂ်ႈဝႃႈ မၼ်းၼင်ႈႁႃတြႃးယူႇ ဢမ်ႇၸႂ်ႈ။ ဢၼ်တီႈပိူၼ်ႈလႃႇ ပိူၼ်ႈဢမ်ႇၸိူၵ်ႈႁဝ်း ပိူၼ်ႈသႄႉ ပိူၼ်ႈၼႄႁဝ်းၼၼ်ႉၼႃႇ ဢေႃႈ ဢၼ်ၼႆႉၵေႃႈ ဢမ်ႇမၼ်ႈၵိုမ်းၼႆ ဢၼ်ၼႆႉ ႁဝ်းတေလႆႈမီးၸႂ်ႁတ်းႁတ်း လႆႈဝူၼ်ႉလႆႈ။ သဵင်တီႈပိူၼ်ႈလႃႇၵဝ်ၼႆႉၵေႃႈ ဢမ်ႇမၼ်ႈၵိုမ်း ဢမ်ႇဝႃႈလႆႈဢၼတ်ႉတ။ ႁၢင်ႈတီႈၵဝ်ႁၼ်ယူႇၼၼ်ႉၵေႃႈ ဢမ်ႇမၼ်ႈၵိုမ်း ဢမ်ႇဝႃႈလႆႈဢၼတ်ႉတ။ ဢၢႆတီႈၵဝ်လႆႈၼူမ်ယူႇၼၼ်ႉၵေႃႈ ဢၼ်မဵၼ်ၼၼ်ႉၵေႃႈ ဢမ်ႇမီး ဢၼတ်ႉတ။ ဢရသႃႇတီႈဢမ်ႇၸိူၵ်ႈၼၼ်ႉၵေႃႈ ဢမ်ႇမီး ၵိၼ်ပိူဝ်ႈလူဝ်ႇယူႇၵူၺ်းၼႆ။ ဢၼ်ၼႆႉ ပေႃးႁဝ်းမေႃဝူၼ်ႉဢၼ်ၼႆႉလႄႈ ႁဝ်းဢွၵ်ႇလႆႈၵမ်းလဵဝ်။ ဢၼ်ၼႆႉ ႁဵတ်းယၢပ်ႇၼႃႇၼႃႇ။ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတၼႆႉ မီးသွင်ပိူင်ၵူၺ်း။ ၵူၺ်းၵႃႈ ဢၼ်တီႈႁၼ်လႆႈလီလီလႄႈ ၸႂ်မၼ်းၽူင်ႉပိဝ်ၼၼ်ႉ တေလႆႈႁၼ်ၸဵပ်းၼၼ်ႉၼႃႇ ၼမ်ၵိူဝ်လီတၢၼ်ႇၼၼ်ႉ။ ႁဝ်းတေလႆႈမီးတၢင်းယိူင်းဢၢၼ်း မီးဢထိထၢၼ်ႇ တီႈၵေႇသုတ်းမၼ်း 2 ၼႃႇထီႇ ယႃႇပေယွမ်း။ ပူၼ်ႉၵႂႃႇၵေႃႈ ပဵၼ်ၼမ်ႉမျၢတ်ႈဢႃႈ။ ပေႃးယွမ်းၵေႃႈ သုမ်းဢႃႈ၊ ပေႃးဢမ်ႇယွမ်းၵေႃႈ ႁဝ်းဢမ်ႇသုမ်းဢႃႈ။ ပေႃးလိူဝ်ၵေႃႈ ၼမ်ႉမျၢတ်ႈ၊ ပေႃးဢမ်ႇယွမ်းၵေႃႈ ဢမ်ႇသုမ်း၊ ပေႃးယွမ်းၵေႃႈ သုမ်းၼၼ်ႉၼႃႇ။ မီးသၢမ်ပိူင်။ ဢၼ်ၼႆႉ ပေႃးပဵၼ်ၸိူင်ႉၼႆ ႁဝ်းပဵၼ်ၼႆႉ ၵူၼ်းပုတ်ႉထ။ ပေႃးႁဝ်းဢမ်ႇပဵၼ်ၸိူင်ႉၼၼ်ၼႆ ပုတ်ႉထသႃႇသၼႃႇ ဢၼ်ဝႃႈၼၼ်ႉ မၼ်းဢမ်ႇၸႂ်ႈဝႃႈ မီးၵွင်းမူး ပဵၼ်မိုၼ်ႇပဵၼ်သႅၼ်ၵေႃႈ ပဵၼ်ပုတ်ႉထသႃႇသၼႃႇ ဢမ်ႇၸႂ်ႈ။ ဝုၼ်ႇၸဝ်ႈဝုၼ်ႇၸင်း မီးပဵၼ်ပၢၵ်ႇပဵၼ်ႁဵင်ၵေႃႈ ပဵၼ်ပုတ်ႉထသႃႇသၼႃႇ ဢမ်ႇၸႂ်ႈ။ ပေႃးႁဝ်းဢမ်ႇပႆႇလႆႈထွမ်ႇလႆႈငိၼ်းတီႈလႂ်တႄႉ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတၼႆ သႃႇသၼႃႇႁၢႆမူတ်းယဝ်ႉဢႃႈ။ ပေႃးႁၼ်ယူႇၼႂ်းၵွင်းမူးၼႆၵေႃႈ ၵိၼ်ၸၢင်ႈပႂ်ႉၵွင်းမူးဢႃႈ။ ႁၼ်ယူႇၵျွင်းၼႆၵေႃႈ ၵိၼ်ၸၢင်ႈပႂ်ႉၵျွင်းၵူၺ်း။ ႁၼ်ယူႇပႃႇႁဵဝ်ႈ ၵိၼ်ၸၢင်ႈပႂ်ႉပႃႇႁဵဝ်ႈၵူၺ်း။ ပေႃးႁဝ်းဢမ်ႇလႆႈထွမ်ႇငိၼ်းသဵတ်ႈၸႃႇၼၼ်ႉ ယူႇလႂ်မၼ်းယၢပ်ႇၼႃႇၼႃႇ တႃႇတေလႆႈမႃးထွမ်ႇတြႃးသဵတ်ႈၸႃႇၼႆႉ ယၢပ်ႇၼႃႇၼႃႇ။ ဢၼ်ၼႆႉ ႁႂ်ႈႁဝ်းပွင်ႇဝႆႉၼႆႉ။ ပေႃးႁဝ်းႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတ ပဵၼ်ၵူၼ်းပုတ်ႉထသႃႇသၼႃႇ ႁဵတ်းတိၵ်းတိၵ်း ႁၼ်တိၵ်းတိၵ်းၼႆၵေႃႈ ပေႃးယူႇယူႇ တုၵ်ႉၶမၼ်းသုတ်းၵႂႃႇၵေႃႈ ပဵၼ်ဢရိယႃႇ။ ပေႃးလပ်းရုပ်ႈလႆႈပဵၼ်ရူႇပ လပ်းၼၢမ်ႇလႆႈပဵၼ်ဢရူႇပ ပေႃးလပ်းၶၼ်ႇထႃႇလႆႈပဵၼ်ဢရိယႃႇ။ တႃႇဢၼ်တေလပ်းလႆႈၵေႃႈ တေလႆႈဢဝ်ၵဝ်ဢွၵ်ႇ။ ဢၼ်တီႈမၼ်းၸၢင်ႈယႃႉၸၢင်ႈၵဝ်းႁဝ်းယူႇၼႆႉ မၼ်းမီးၵဝ်သီႇတူဝ်။ ၼိုင်ႈ ၵဝ်ပဵၼ်၊ သွင် ပဵၼ်ၵဝ်၊ သၢမ် ၵဝ်မီး၊ သီႇ မီးၵဝ်။ ၵဝ်သီႇတူဝ်ၼႆႉ ၵဝ်ပဵၼ်ပေႃႈၸဝ်ႈႁိူၼ်း၊ ၵဝ်ပဵၼ်ၵူၼ်းၸၢႆး၊ ၵဝ်ပဵၼ်ပူႇၵႄႇပူႇဝၢၼ်ႈ၊ ၵဝ်ပဵၼ်ၵူၼ်းလူင်ၼႆႉ ၵႂႃႇမူတ်းမူတ်းၼၼ်ႉၼႆႉ ၵဝ်ပဵၼ် ၵွပ်ႈပိူဝ်ႈၵဝ်ပဵၼ်ၼႃႇ။ ၵေႃႈၼႆႉပဵၼ်ၵဝ်ဢႃႈ၊ ၼႆႉၵေႃႈပဵၼ်ၵဝ်ႁဵတ်းဝႆႉ၊ ဢၼ်ၼႃႈၵေႃႈပဵၼ်ၵဝ်သၢင်ႈဝႆႉ၊ ဢၼ်ၼႆႉၵေႃႈပဵၼ်ၵဝ်လူႇဝႆႉ၊ တေႃႇထိုင်လူႇဝတ်ႉလူႇၵျွင်းၵေႃႈပဵၼ်ၵဝ်မူတ်းမူတ်းဢၼ်ၼၼ်ႉ။ ၵမ်းၼႆႉၵဝ်မီးဢိူဝ်ႈ၊ ၵဝ်မီးပီႈ ၵဝ်မီးၼွင်ႉ ၵဝ်မီးၸိူဝ်ႉ ၵဝ်မီးၶိူဝ်း ၵဝ်မီးၽူဝ် ၵဝ်မီးမေး ၵဝ်မီးငိုၼ်း ၵဝ်မီးၶမ်း ၵဝ်မီးဢိူင်ႇ ၵဝ်မီးဝၢၼ်ႈ ၵဝ်မီးမိူင်း ၵဝ်မီးလူၵ်ႈ ၵဝ်မီးလိူၼ် ၵဝ်မီးလၢဝ် ပိူၼ်ႈၼႃႇ။ ပိူၼ်ႈႁိမ်ၵၼ်ထိုင်လိူၼ်ထိုင်လၢဝ်မႃးလႄႈ ႁဝ်းယင်းပႆႇလႆႈမိူင်းတႄႉ၊ ပိူၼ်ႈၼႆႉၵႂႃႇထိုင်လိူၼ်ထိုင်လၢဝ်ပုၼ်ႉၼႃႇ။ ၵဝ်မီးၼႆႉ ဢမ်ႇငၢႆႈငၢႆႈဢႃႈ။ ၵူၺ်းၵႃႈ မိူဝ်ႈဢၼ်မၼ်းမီးသၢမ်တူဝ်ၼႆႉ ပေႃးႁဝ်းမႃးၼင်ႈ ပေႃးဢမ်ႇပႆႇႁၼ်ၸဵပ်းၼႆ ၵႂႃႇတိၵ်းတိၵ်းဢႃႈၼႆႉ၊ ၸႂ်ၽူင်ႉၸႂ်ပိဝ်ၵေႃႈ ၵႂႃႇတိၵ်းတိၵ်းဢႃႈ။ ၵၢပ်ႈသေႃးထႅပ်းဝႆႉ ပဵၼ်ႁဵင်ပဵၼ်လၢၼ်ႉၵေႃႈ ဢဝ်ဢမ်ႇလႆႈ။ ပေႃးမၼ်းႁၼ်ၸဵပ်း မၼ်းႁၼ်ၵဝ်မႃးၼႆ ၵႂႃႇမူတ်းယဝ်ႉၼႆႉ ဢမ်ႇမီးဢႃႈ။ ၵမ်းၼႆႉ ၵဝ်မီးဢႃႈ၊ ဢေႃႈ မီးၵဝ်ဢႃႈ၊ မီးသင်ဢႃႈ၊ မီးႁူဝ်ၵဝ် မီးၶႃၵဝ် မီးမိုဝ်းၵဝ် မီးတူဝ်ၵဝ်ဢႃႈ။ တေလႆႈဢဝ်ၵဝ်တူဝ်ၼႆႉဢွၵ်ႇထႅင်ႈဢႃႈ။ ဢၼ်ၼႆႉ တီႈမၼ်းယႃႉၼႆႉ ၸႃႉၶဝ်ယူႇသေႇသေႇၼႆႉ ၵဝ်သီႇၵဝ်ၼႆႉ ၸွင်ႇတေဝႃႈ ႁႂ်ႈမႃးၼင်ႈႁၼ်ၵဝ်ၽြႃးပဵၼ်ၸဝ်ႈဝႃႈ ဢၼ်တီႈမိူဝ်းႁၵ်ႉၼႃႇၼႃႇၼႆႉ ပဵၼ်ၽႂ် မိူဝ်းတူၺ်းၶဝ်ၵွၼ်ႇလီလီလႄႈ။ ဢၼ်ဝႃႈမိူဝ်းႁၵ်ႉလုၵ်ႈႁၵ်ႉလၢင်း ႁၵ်ႉၽူဝ်ႁၵ်ႉမေးၼႆႉ မၼ်းဢမ်ႇၸႂ်ႈ။ ဢၼ်တီႈမိူဝ်းႁၵ်ႉၼႃႇၼႃႇ ပဵၼ်တူဝ်မိူဝ်းၵမ်းလဵဝ်ၼႆႉ ၽြႃးပဵၼ်ၸဝ်ႈဝႃႈၼၼ်ၼႃႇ။ တူၺ်းၶဝ်လီလီၼႃႇ ၸင်ႇတေဝႃႈမႃးႁဵတ်းဝိပသ်သၼႃႇၼၼ်ႉၼႃႇ။ ၵမ်းၼႆႉ ပေႃးမႃးႁၼ်တူဝ်ၵဝ်ဢဝ်ၼႆႉ ပေႃးမၼ်းၸဵပ်း ပေႃးမၼ်းပေႃႇၵိူတ်ႇၶိုၼ်ႈမႃး ဢၼ်ဝႃႈႁၼ်ၸဵပ်း ၵႅၼ်ႇတူင်ႉတွၼ်ႈၼႆႉသၼ်ႇၼႆႉ ဢၼ်ဝႃႈၵဝ်သၢမ်တူဝ်ၼႆႉ ဢမ်ႇႁၼ်ယဝ်ႉဢႃႈ။ မိူဝ်ႈလဵဝ်ၼႆႉ မၼ်းႁၼ်ၶႃၵဝ် တီႈမႄႈႁဝ်းဝႃႈၼၼ်ႉၼႃႇ၊ ႁူဝ်ၶဝ်ႇၸဵပ်း ၶႃၸဵပ်း ဢႅဝ်ၸဵပ်း ႁူဝ်ၸဵပ်း မၼ်းႁၼ်ၵဝ်ဢဝ်ၼၼ်ႉ။ တႃႇတေၸုၼ်ႉမၼ်းလႆႈၸိုင် မီးၵဝ်ဢႃႈ။ တူဝ်ၵဝ်ၵေႃႈ ဢမ်ႇၸႂ်ႈ တေလႆႈၸုၼ်ႉတူဝ်လႆႈ။ ပေႃးၸုၼ်ႉတူဝ်လႆႈ တေလႆႈၸုၼ်ႉထႅင်ႈ ၸုၼ်ႉၸႂ်လႆႈဢႃႈ။ တေႃႇထိုင်ၸႂ်ပေႃးတေၶၢတ်ႇဢႃႈ ၼမ်ႉတႃပေႃးယွႆႉ ၸႂ်ပေႃးတေပုတ်းတေၶၢတ်ႇဢႃႈ။ မၢင်ၵေႃႉ ပေႃးမိူၼ်ၼင်ႇတီႈၵိူတ်ႇလုၵ်ႈဢႃႈ ၶိုဝ်းမၼ်းၵိူတ်ႇၵမ်းလဵဝ်လီၼႃႇ ၵိူတ်ႇၵေႃႈၶႅမ်ႉ ၸဵပ်းမၼ်းမိူၼ်ၵၼ်တြႃးမၼ်း ဢၼ်ႁဝ်းၵူဝ်ၼႃႇၼႆ မၼ်းမႃးတိၵ်းတိၵ်းဢႃႈ။ မၢင်ၵေႃႉႁူဝ်ၸဵပ်းၼၼ်ႉၵေႃႈ ႁူဝ်ၸဵပ်း ၸဵပ်းႁူဝ်ပေႃးတေတႅၵ်ႇဢႃႈ။ မၢင်ၵေႃႉမိူၼ်ယၢမ်ႈၵိူတ်ႇလုၵ်ႈမႃးၼႆႉ မၢင်ၵေႃႉပေႃးၵိူတ်ႇတႄႉ ပေႃးလႆႈတႄႉ တေလႆႈၸုၼ်ႉတူဝ် ၸုၼ်ႉၸႂ် တေႃႇထိုင်ဢၼ်ၸုၼ်ႉယၢပ်ႇယၢပ်ႇ ၸုၼ်ႉၸဵပ်းဢႃႈ။ ၵမ်ႈၼမ်တႄႉ ၸႂ်ႈယူႇ တြႃးပိူၼ်ႈၵေႃႈဝႃႈဝႆႉ မၼ်းဢမ်ႇၸႂ်ႈတူဝ်ၵဝ် မၼ်းဢမ်ႇၸႂ်ႈၸႂ်ၵဝ် ၸႂ်ဢႃႈ မၼ်းၽွၵ်ႈၽႅၼ်ၵႂႃႇတိၵ်းတိၵ်း တူဝ်ၼၼ်ႉၵေႃႈ မၼ်းၵိုမ်းတႄႉ ထဝ်ႈၵႄႇယူႇတိၵ်းတိၵ်း ၵေႃႈၶႂ်ႈယွမ်းႁပ်ႉယူႇ။ ၸႂ်ၼၼ်ႉၵေႃႈ ၽူင်ႉၽူင်ႉပိဝ်ပိဝ်ယူႇ ဢမ်ႇမိူၼ်ၼင်ႇၸႂ်ဝႃႈလႆႈတႄႉ ၸႂ်ႈယူႇ။ ၵူၺ်းၵႃႈ ၸဵပ်းၼႆႉ မၼ်းပဵၼ်ၵဝ် မၼ်းဢမ်ႇႁၢႆပွၵ်ႈ၊ တုၵ်ႉၶၼႆႉ ပဵၼ်ၵဝ် မၼ်းဢမ်ႇႁၢႆပွၵ်ႈ။ ဢၼ်ၼႆႉ မၼ်းၸုၼ်ႉယၢပ်ႇၼႃႇ။ ဢၼ်ၼႆႉ ၵူၼ်းပုတ်ႉထႁဝ်း တေလႆႈႁူႉ။ မၼ်းပေႃႇမႃးတၢၼ်ႇႁိုဝ်ၵေႃႈယဝ်ႉ တုၵ်ႉၶမၼ်း ဢမ်ႇမၼ်ႈၵိုမ်း။ မၼ်းမိူၼ်လွၵ်ႇၾႆးၶိုၼ်ႈတွင်ႉၾႃႉ ပေႃးယၢမ်းသုတ်းၵေႃႈ တူၵ်းၼင်ႇၵဝ်ႇ။ ၸဝ်ႈႁဝ်းလပ်ႉလွင်းဝႃႈၸိူင်ႉၼၼ်ၼႃႇ။ သူႈမႃးယူႇ တေႃႇထိုင်ပေႃးတုၵ်ႉၶပေႃးသုတ်းၵႂႃႇ တုၵ်ႉၶၵေႃႈမီးသုတ်းယူႇ။ ပေႃးသုတ်းယဝ်ႉၵေႃႈ ၵႂႃႇလီသုၶၵမ်းလဵဝ်၊ မၼ်းၶႃႈတတ်းပႅတ်ႈၵမ်းလဵဝ် လီၼႃႇၼႃႇ။ ဢၼ်ၼႆႉ ယႃႈယႃလီၼႂ်းသႃႇသၼႃႇ၊ ယႃႈယႃဢမ်ႇတၢႆ။ ၶႂ်ႈလႆႈယူႇၼႆႉ ယႃႈယႃဢမ်ႇတၢႆ။ ပေႃးၵိၼ်ယဝ်ႉၵေႃႈ ဢမ်ႇမေႃတၢႆဢႃႈ၊ တၢႆၼႃႇၼႃႇၵေႃႈ ဢမ်ႇပူၼ်ႉၸဵတ်းၸၢတ်ႈ၊ ပေႃးပူၼ်ႉၸဵတ်းၸၢတ်ႈၵေႃႈ ဢမ်ႇတၢႆဢႃႈ။ ဢၼ်ၼႆႉ ၵူၼ်းပုတ်ႉထႁဝ်း ၵိုင်ႇတၢၼ်ႇထုၵ်ႇလီႁူႉ။ ပေႃးဢမ်ႇၸႂ်ႈၸိူင်ႉၼၼ် ပဵၼ်ႁိုဝ်လႃႇ တီႈႁဝ်းယၢမ်ႈၽိုၵ်းယၢမ်ႈတူၺ်းမႃးၼၼ်ႉ ၵႂႃႇတူၺ်းလူမ်းထူၺ်ႈၸႂ် ၶဝ်ႈယဝ်ႉဢွၵ်ႇယဝ်ႉ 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 ဢမ်ႇႁၼ်ဝႃႈမၼ်းပဵၼ်တုၵ်ႉၶသဵတ်ႈၸႃႇ၊ ဢမ်ႇႁူႉဝႃႈတုၵ်ႉၶၼၼ်ႉ မၼ်းပဵၼ်ဢၼတ်ႉတႃႇ။ မၼ်းၵေႃႈမိူၼ်ၼင်ႇမႃတီႈၼွၼ်းထူၺ်ႈၸႂ်ၼၼ်ႉယဝ်ႉၼႃႇၼႆ။ ႁဝ်းၵႂႃႇတူၺ်းလူမ်းၶဝ်ႈဢွၵ်ႇ ၶဝ်ႈယဝ်ႉဢွၵ်ႇယဝ်ႉ ၶဝ်ႈယဝ်ႉဢွၵ်ႇယဝ်ႉ ဢမ်ႇႁၼ်ဝႃႈမၼ်းပဵၼ်တုၵ်ႉၶ၊ ဢမ်ႇႁူႉဝႃႈတုၵ်ႉၶပဵၼ်ဢၼတ်ႉတႃႇ။ မၼ်းမိူၼ်ၼင်ႇမႃၼွၼ်းထူၺ်ႈၸႂ်ဝႃႈ။ မႃၵေႃႈမီးယူႇ လူမ်းထူၺ်ႈၸႂ်၊ မႃၵေႃႈမေႃႁဵတ်းဢႃႈ။ ပွင်းယဝ်ႉဝႅပ်ႈယဝ်ႉ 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 ဢမ်ႇႁၼ်ဝႃႈမၼ်းပဵၼ်တုၵ်ႉၶသဵတ်ႈၸႃႇ၊ ဢမ်ႇႁူႉဝႃႈတုၵ်ႉၶပဵၼ်ဢၼတ်ႉတႃႇ။ မၼ်းၵေႃႈမိူၼ်ၼင်ႇမႅဝ်းတီႈၼွၼ်းထူၺ်ႈၸႂ်ၼၼ်ႉယဝ်ႉၼႃႇၼႆ။ မႅဝ်းၵေႃႈမီးယူႇလူး ပွင်းဝႅပ်ႈ ပွင်းဝႅပ်ႈ တီႈၼႆႈ ပွင်းဝႅပ်ႈ တေၵူၼ်းထႅင်ႈၵၼ်ၼႃႇ။ မႅဝ်းၵေႃႈလႆႈတြႃး။ ၵိၼ်ယဝ်ႉၵဵဝ်ႇယဝ်ႉ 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 ဢမ်ႇႁၼ်ဝႃႈမၼ်းပဵၼ်တုၵ်ႉၶသဵတ်ႈၸႃႇ၊ ဢမ်ႇႁူႉဝႃႈတုၵ်ႉၶၼၼ်ႉပဵၼ်ဢၼတ်ႉတႃႇ။ မၼ်းၵေႃႈမိူၼ်ၼင်ႇဝူဝ်းၵႂၢႆးၵဵဝ်ႇၵိၼ်ယိူဝ်ႈၵိၼ်ယႃႈၼၼ်ႉယဝ်ႉၼႃႇ။ ဝူဝ်းၵႂၢႆးၵဵဝ်ႇၼိုင်ႈဝၼ်း ၵဵဝ်ႇလႄႈၵူၼ်းႁဝ်းထႅင်ႈၵၼ်ၼေႃႈ၊ ၼမ်လႄႈၵူၼ်းထႅင်ႈၵၼ်ၼေႃႈ။ တူၺ်းလူး ပေႃးၵဵဝ်ႇဢၢႆႈၶီႈပႅတ်ႈလႄႈ ပေႃးၶီႈလူဝ်ႇၵဵဝ်ႇလူဝ်ႇၵိၼ်ထႅင်ႈၼႆ တူၺ်းလူး ဝူဝ်းၵႂၢႆးၵဵဝ်ႇၼိုင်ႈဝၼ်းၼိုင်ႈဝၼ်းၼႃႇ။ ယၢင်ႈယဝ်ႉပႆယဝ်ႉ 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 ဢမ်ႇႁၼ်ဝႃႈမၼ်းပဵၼ်တုၵ်ႉၶသဵတ်ႈၸႃႇ၊ ဢမ်ႇႁူႉဝႃႈတုၵ်ႉၶၼၼ်ႉပဵၼ်ဢၼတ်ႉတႃႇ။ မၼ်းၵေႃႈမိူၼ်ၼင်ႇဝူဝ်းၵႂၢႆးတီႈယၢင်ႈၸွမ်းထိူၼ်ႇၼၼ်ႉယဝ်ႉၼႃႇ။ ဝူဝ်းၵႂၢႆးယၢင်ႈတင်းဝၼ်းၼေႃႈ ဝူဝ်းၵႂၢႆးၵေႃႈလႆႈတြႃး ၵေႃႈလႆႈတြႃး။ ဢၼ်ၼႆႉႁဝ်းၽိုၵ်းမႃးၵၼ်ၼမ်ၼႆႉ ႁဝ်းဢမ်ႇႁူႉတုၵ်ႉၶၼႆၵေႃႈ တႃႇမၼ်းတေပူၼ်ႉတုၵ်ႉၶဢမ်ႇမီး။ ပုတ်ႉထသႃႇသၼႃႇတေလႆႈႁူႉၸၵ်းတုၵ်ႉၶ။ ၶႂ်ႈတူၺ်းတၢၼ်ႇႁိုဝ်တူၺ်း ၶႂ်ႈၵႂႃႇမၢတ်ႈတၢၼ်ႇႁိုဝ်မၢတ်ႈၵေႃႈ မၼ်းၵေႃႈတိုၼ်းႁဵတ်းၵၢၼ်ၶွင်မၼ်း။ ႁဝ်းတေလႆႈႁူႉတုၵ်ႉၶ။ ဢေႃႈ ၼႆႉမၼ်းပဵၼ်တုၵ်ႉၶ ဢမ်ႇဝႃႈလႆႈ ဢမ်ႇဢုပ်ႉပိူင်ႇလႆႈ။ ဢၼတ်ႉတၼႆႉ ၼႆႉ တႃႇဢၼ်ႁဝ်းႁဵတ်းၸၢင်ႈတိုဝ်းၵမ်ၵႂႃႇ တႃႇဢၼ်ၽြႃးမီးတီႈၽၼ်းမၼ်းၼႆႉ ယၢပ်ႇႁူႉယၢပ်ႇတႄႉတႄႉ။ မၼ်းၵေႃႈၸွမ်းၸဵပ်းၸွမ်းတုၵ်ႉၶ ႁၢႆၵႂႃႇ ပေႃးယဝ်ႉသမ်ႉပေႃႇမႃးႁဵတ်းမႂ်ႇ ႁၢႆၵႂႃႇ မၼ်းဢမ်ႇမီးဢထိပ်ႉပႄႇ။ ဢၼ်ပိူၼ်ႈယၢမ်ႈဝႃႈ ၵႂႃႇႁဵတ်းတြႃးၵၼ်ၼေႃႈ ႁဵတ်းမိူဝ်ႈမၼ်းႁဵတ်းတြႃး ၸႂ်လီယူႇ သူပ်းၵေႃႈဢမ်ႇပေႃးၼမ် ၵေႃႈၼႆ ၵႂႃႇႁဵတ်းတြႃးမႃး သူပ်းၵေႃႈၽႄႉ ဢီႈသင်ၵေႃႈ ဢဝ်တႄႉၸႂ်ၶီႈဝူၼ်ႉ ၶီႈပွင်ႉ ၶီႈလႃႇၼႆႉ မီးၼမ်ၼမ်။ ဢၼ်လႂ်မိူၼ်ၸႂ်ၵေႃႈ ၸႂ်လမ်ၸႂ်ၵမ် ဢူဝ်ႈ ႁၢႆႉၼႆ ၵူၼ်းႁဵတ်းတြႃးၵၼ်ၼႆႉ မီးၼမ်ၼမ်။ ယႃႇပေႁႂ်ႈမၼ်းပဵၼ်ဢၼ်ၼၼ်ႉ။ တြႃးၼႆႉ မၼ်းဢမ်ႇလႆႈပဵၼ်ၸိူင်ႉၼၼ်ၼႃႇ။ ပေႃးဢၼ်တႄႉမၼ်း ၵေႃႈၼႆပဵၼ်ၸိူင်ႉလႃႇ ဢၼတ်ႉတသုတ်းယွတ်ႈၼႆႉ ႁႂ်ႈႁဝ်းတွင်းဝႆႉလီလီ။ ဢၼတ်ႉတသုတ်းယွတ်ႈ ထမ်းၵေႃႈလႆႈ ၶႆႈၵေႃႈႁၢႆ တၢႆၵေႃႈလွတ်ႈ ယွတ်ႈၵေႃႈသုတ်း ၶုတ်းႁၢၵ်ႈႁူဝ် ၵူဝ်ဢမ်ႇမီး ၶီဢမ်ႇၸပ်း လၢပ်ႈဢမ်ႇလူဝ်ႇ ၶူဝ်းဢမ်ႇႁွမ် လွမ်ၼိပ်ႉပၢၼ်ႇ ယၢၼ်ႇသႂ်လႅင်းၼႆႉ ဢၼ်ၼႆႉ ဢၼတ်ႉတသုတ်းယွတ်ႈ။ ထမ်းၵေႃႈလႆႈ ၶႆႈၵေႃႈႁၢႆ ယေႃးၵႃႇႁဝ်းမီးယၢင်ႇႁၢႆမူတ်း။ ထမ်းၵေႃႈလႆႈ ၶႆႈၵေႃႈႁၢႆ တၢႆၵေႃႈလွတ်ႈ။ မၼ်းတေတၢႆၵေႃႈ မၼ်းလွတ်ႈပႅတ်ႈယဝ်ႉ။ ပေႃးလႆႈယဝ်ႉၵေႃႈ လွတ်ႈပႅတ်ႈယဝ်ႉ တၢႆယဝ်ႉ။ ဢၼ်ၼႆႉ ႁဝ်းပွၵ်ႈၵႂႃႇႁေႃၵႂႃႇႁိူၼ်းၵေႃႈ ႁဝ်းယႃႇပေလူင် ယႃႇပေလိုမ်း။ ၶိုဝ်းႁဝ်းၵႆႉၵႆႉၽိုၵ်း ယူႇတီႈႁိူၼ်းၵေႃႈ ႁဝ်းဢမ်ႇပဵၼ်လႆႈ သွင်ၼႃႇရီႇၵေႃႈ ႁဵတ်းၼႃႇရီႇၵေႃႈ ပႆၸဝ်ႉပႆၶမ်ႈ ပေႃးပဵၼ်လႆႈ။ တႄႇဝႃႈ မၼ်းၶႂ်ႈယၢပ်ႇဢိတ်းဢိတ်း ယူႇႁိူၼ်းၼႆႉ မၼ်းမိူၼ်ၼမ်ႉၵႄး တႃႇတေၶဝ်ႈၼမ်ႉမႄႈ မၼ်းယၢပ်ႇၼေႃႈ။ ပေႃးႁဝ်းမႃးလူင်းႁိူဝ်းလမ်းလဵဝ်ၵၼ်ၼႆႉ ဢၼ်ၼႆႉ မၼ်းလူဝ်ႇၵူဝ်လူး၊ ၵူၼ်းၽၢႆးၵေႃႈ မီးပၢၼ်ၼၼ်ႉၼႃႇ။ ႁဝ်းယင်းၶႂ်ႈၵူဝ်ၼႃႇ၊ ၵူၼ်းၽၢႆးၵေႃႈ ယင်းမီးလူး။ ႁဝ်းယင်းယူႇၼႂ်းႁိူဝ်း ဢေးသီးသီးၵေႃႈလူးၼႆႉ၊ ဢမ်ႇလူဝ်ႇလႆႈယၢပ်ႇၶွင်လူးၼႆႉ။ ၼင်ႈလပ်းတႃၵေႃႈ လပ်းၵေႃႈလပ်း၊ တူၺ်းၵေႃႈတူၺ်းၵႂႃႇၵၼ်ၼႃႇ။ ၵူၼ်းၽၢႆးမၼ်းၵေႃႈ လူဝ်ႇၽၢႆးၵႂႃႇတိၵ်းတိၵ်းလူး။ ႁဝ်းယင်းယၢပ်ႇၼႃႇ။ ယူႇလၢႆ ႁဝ်းတေလႆႈမႃးၽိုၵ်း တေလႆႈမီးၵူၼ်းၽိုၵ်းပၼ်ၼႆလႄႈ မီးၵူၼ်းဢွၼ်ႁူဝ်ၵႂႃႇ မၼ်းတေငၢႆႈ။ ပေႃးႁဝ်းၽိုၵ်းဝႆႉၼႆႉ မၼ်းဢမ်ႇၽိတ်း တေလႆႈၽိုၵ်းဝႆႉၼမ်ၼမ်။ ပေႃးဢမ်ႇပဵၼ်ၸိူင်ႉၼၼ်တႄႉ ပေႃးႁဝ်းဢမ်ႇမေႃဝႆႉဝၢင်းၸႂ်လီၵူဝ်ၼႃႇ ၵၢၼ်ဢမ်ႇမေႃဝႆႉဝၢင်းၸႂ်ၼၼ်ႉ ပေႃးယူႇယူႇ ထူၺ်ႈၸႂ်ၶဝ်ႈ ထူၺ်ႈၸႂ်ဢွၵ်ႇ ဢၼ်တီႈၸဝ်ႈဝႃႈ ၶဝ်ႈၵိူတ်ႇဢွၵ်ႇတၢႆ။ ပေႃးၶဝ်ႈယဝ်ႉ ဢွၵ်ႇၶိုၼ်းၵေႃႈ ဢႃႇသူပ်းၵူင်တၢႆဢဝ် ဢၼ်ဝႃႈၵိူတ်ႇတၢႆၼၼ်ႉ။ ၵမ်းၼႆႉ ပေႃးၵႂႃႇၶုၵ်းၸႂ်လႆႈဝႃႈ ၼႃးၵဝ်ပႆႇယဝ်ႉတိူဝ်ႉၼႆၵေႃႈ ဢႃႇသူပ်းၵူင်တၢႆ ၵႂႃႇပဵၼ်ၼူၵ်ႉယၢင်းယူႇၸွမ်းၼႃး သၵ်းၵိၼ်ပႃၵိၼ်ႁွႆ လီၵူဝ်ၼႃႇ။ ႁိူၼ်းၵဝ်ပႆႇယဝ်ႉတိူဝ်ႉ သမ်ႉၵႂႃႇတၢႆပဵၼ်ၸွၵ်းႁိူၼ်း ပဵၼ်မႅင်းသၢတ်ႇ ပဵၼ်ယုင်း ပဵၼ်သင်ယူႇၸွမ်းႁိူၼ်းၼႆႉ။ လုၵ်ႈၵဝ်ပႆႇပေႉတူဝ်တိူဝ်ႉၼႆ ပေႃးၵဝ်တၢႆၵႂႃႇတႄႉ ၵဝ်ဢမ်ႇမႃးၵိူတ်ႇတီႈလႂ် ၵဝ်တေမႃးၵိူတ်ႇၶိုၼ်းတီႈလုၵ်ႈတီႈလၢၼ်ၵဝ်ၵူၺ်းၼႆ။ လုၵ်ႈႁဝ်းပႆႇမီးၽူဝ်မီးမေးတိူဝ်ႉ မၼ်းၸၢင်ႈၵိူတ်ႇတီႈလႂ်ဢႃႈ။ ပေႃးယူႇယူႇ မႃတိုၵ်ႉတွင်ႉမၼ်းယူႇ လၼ်ႇၶဝ်ႈတွင်ႉမႃ။ တႃႇတေၵိူတ်ႇပဵၼ်ၵူၼ်း ယႃႇပေထၢင်ႇဝႃႈ မၼ်းယၢပ်ႇ မၼ်းငၢႆႈ ယၢပ်ႇၼႃႇ။ ပေႃးႁဝ်းၵမ်ႇမၼိမိတ်ႈ ပေႃးႁၼ်ၼမ်ႉၵႂႃႇပဵၼ်ပႃဝႃႈ ပေႃးႁၼ်ထိူၼ်ႇႁၼ်ပႃႇၼႆႉ သမ်ႉၵႂႃႇပဵၼ်ဝူဝ်း ပဵၼ်ၵႂၢင်ပဵၼ်ၽၢၼ်းဝႃႈ လီၵူဝ်ၼၼ်ႉၼႃႇ။ ဢၼ်ၼႆႉ ယႃႇပေႁဝ်းပဵၼ်ဢႃႈ မၼ်းမီးၼမ်ၼႃႇ ၼေႃႈ ၵမ်ႇမၼိမိတ်ႈၼၼ်ႉ။ ပေႃးဝႃႈႁၼ်ၵၢတ်ႇႁၼ်သင်ၼႆ သမ်ႉၵႂႃႇပဵၼ်မႃ။ ဢၼ်ၼႆႉ လီၵူဝ်ၼႃႇ။ ၵေႃႈၼႆ ၵူၼ်းမႃးပၼ်တြႃးၼႆႉ ႁဝ်းဢမ်ႇမေႃပၼ်ၼႃႇ ပေႃးႁဝ်းဢမ်ႇမႃးၽိုၵ်းဝႆႉ ၶုၵ်းၸႂ်လႆႈလႄႈ ၵုသူဝ်ႇတၢင်းလီမိူဝ်းၼႆႉ မိူဝ်းလႆႈလူႇလႆႈတၢၼ်းဝႆႉ ၼႂ်းဝတ်ႉၼႂ်းၵျွင်းၼၼ်ႉၼႆႉ မိူဝ်ႈႁဝ်းလူႇႁဝ်းတၢၼ်း ႁဝ်းသမ်ႉလူႇဢတ်ႉတလူး ၵဝ်လူႇၼႃႇ ဢမ်ႇၸႂ်ႈဝႃႈလူႇယဝ်ႉၵေႃႈယဝ်ႉလူး။ ၵဝ်လူႇဝႆႉတီႈၼႆႈ ၽႂ်ယႂ်ႇပီႈၼွၼ်း ပဵၼ်တီႈၼွၼ်းၵဝ်ၼႆႉ တွၼ်ႈၼင်ႇဝၼ်းသိၼ်ဝၼ်းထမ်း ၵႂႃႇၶၢင်တီႈမၼ်းၼေႃႈ ပိူၼ်ႈမႃးၼွၼ်းႁႂ်ႈမၼ်းၸိူၵ်ႈၼႃႇ။ ၵူဝ်ပိူၼ်ႈႁူႉလီ သႂ်ႇၸိုဝ်ႈယႂ်ႇယႂ်ႇလူး ပိူၼ်ႈႁတ်းၵႂႃႇၼွၼ်းတႄႉ။ မိူဝ်ႈပဵၼ်ၵူၼ်းၼၼ်ႉ ပေႃးဢမ်ႇၶႂ်ႈပိူၼ်ႈယူႇယဝ်ႉၼႃႇ။ ၵမ်းၼႆႉ ယူႇယူႇ ၶုၵ်းၸႂ်လႆႈဝႃႈ ၶုၵ်းၸႂ်လႆႈၵုသူဝ်ႇမိူဝ်းလႄႈၼႆႉ တၢႆတၢႆၵႂႃႇပဵၼ်ၽဵတ်ႇဢႃႈ ၵႂႃႇပဵၼ်ပဵတ်ႉတႃႇပႂ်ႉပဵၼ်ၼၼ်ၼႃႇ။ ၵမ်းၼႆႉ ပေႃးပိူၼ်ႈၵႂႃႇၼွၼ်းၵႂႃႇတဵၵ်းပိူၼ်ႈၼၼ်ႉၼႃႇ မီးတႄႉၼႆ ၸဝ်ႈႁၼ်မႃး မီးတႄႉ။ လူႇထၢတ်ႈဝႃႈ ထၢတ်ႈၼႆႉ ပေႃးၵႂႃႇလႆႈလူႇၵေႃႈယဝ်ႉ ၵႂႃႇပဵၼ်ပဵတ်ႉတႃႇပႂ်ႉထၢတ်ႈ ပႂ်ႉၵွင်မူႇ လီၵူဝ်ၼႃႇ ၸႂ်ယူႇၼႆႉ။ မၼ်းၸၢင်ႈၵႂႃႇတၢင်းလႂ် ပေႃးမၼ်းၽိုၵ်းဝႆႉ။ ၵမ်းယူႇယူႇဝႃႈ ဢေႃႈ မႂ်းၵေႃႈလႆႈၶၢမ်ႇသၢင်ႇမႃးၼမ်လူး ၶၢမ်ႇၸၢင်ႈမႃးၼမ်လူး ၶုၵ်းၸႂ်လႆႈဢၼ်ၼၼ်ႉလႄႈၼႆ ၵူၼ်းသွၼ်ၵေႃႈ မၼ်းဢမ်ႇႁူႉတီႈဢဝ်သင်သွၼ်ဢဝ်လူး။ တူဝ်မၼ်းၵေႃႈဢမ်ႇႁဵတ်းလႆႈ မၼ်းၵေႃႈတေၸၢင်ႈႁဵတ်းၸိုဝ်ႈသွၼ် တႃတၼ်ၸုင်တႃပွတ်ႇ ၵွတ်ႇၶေႃးၵၼ်တူၵ်းလုၵ်းၼႃႇ။ ၼိပ်ႉပၢၼ်ႇၵႂႃႇတၢင်းဢွၵ်ႇ သမ်ႉမွၵ်ႇၵႂႃႇတၢင်းတူၵ်းလူး မၼ်းတေၺႃးၵၼ်ၼႆပွၵ်ႈ။ ၵေႃႉၼိုင်ႈသမ်ႉ ႁၼ်ၼႃႈၵႂႃႇတၢင်းဝၼ်းဢွၵ်ႇ ဢဝ်မိုဝ်းယိုၼ်ႈဢဝ် ၵွင်ႉႁၼ်တၢင်းဝၼ်းတူၵ်း သမ်ႉယိုၼ်ႈပၼ်ၵၼ် မၼ်းၺႃးၵၼ်သေပွၵ်ႈ ဢဝ်ၵွင်ႈလင် တေႃႇသႂ်ႇၵၼ်တိၵ်းတိၵ်းဢေႃႈ။ ၵမ်းၼႆႉ ၶုၵ်းၸႂ်လႆႈလႄႈ မိူဝ်းႁဵတ်းသင်ႇလွင်းဝႆႉၼမ်လူး ၵႃႈပၢၼ်မိူဝ်ႈလဵဝ် ၶႅၼ်းႁၢႆႉ။ ဝူတ်ႉသင်ႇလွင်း ဝူတ်ႉဢဝ်ၸိုဝ်ႈမၼ်းၵူၺ်းလူး မၼ်းမိူၼ်ၵူႈပွၵ်ႈၼႃႇ။ ဝူတ်ႉသင်ႇလွင်းၼၼ်ႉ ပေႃး 3 ဝၼ်း 7 ဝၼ်းၵေႃႈ ထၢၵ်ႈၵေႃႈၼႃႇ ၵႂႃႇၶီႈသႂ်ႇယဵဝ်ႈသႂ်ႇဝတ်ႉၵျွင်းၵေႃႈ ဢမ်ႇႁူႉၼႆ။ ပုတ်ႉထသႃႇသၼႃႇသွၼ်ႁိုဝ်ၵေႃႈ ဢမ်ႇႁူႉလူး။ မုၼ်ၸဝ်ႈမိူဝ်ႈလဵဝ် ပႂ်ႉၵျွင်းၵေႃႈ ၵိၼ်ၸၢင်ႈပႂ်ႉၵျွင်းၵူၺ်းလူး ဢမ်ႇၸႂ်ႈသွၼ်တႄႉတႄႉ လီၵူဝ်။ ၵေႃႈၼႆ ပေႃးပဵၼ်ၸိူင်ႉၼၼ်ၼႆ ပေႃးႁဝ်းၵႂႃႇၶုၵ်းၸႂ်လႆႈ ႁဝ်းယၢမ်ႈဝူတ်ႉသင်ႇလွင်းဝႆႉၼႆ ဝူတ်ႉသင်ႇလွင်းသမ်ႉ 3 ဝၼ်း 7 ဝၼ်းသမ်ႉ ထၢၵ်ႈႁဝ်းလူး။ ၵေႃႈၼႆ မိူဝ်ႈႁဝ်းဝူတ်ႉသင်ႇလွင်းၼႆၼႆ မိူဝ်ႈႁဝ်းဝူတ်ႉမုၼ်ၸဝ်ႈမုၼ်ၸၢင်းၼႆၼႆ ပႃၼႆႉ တၢႆဢမ်ႇႁူႉလၢႆပၢၵ်ႇလူး၊ ၵႆႇၵေႃႈ ဢမ်ႇႁူႉလၢႆတူဝ်လူး၊ မူဝႃႈ ဝူဝ်းဝႃႈ ၵႂၢႆးဝႃႈ ဢမ်ႇႁူႉတၢႆလၢႆတူဝ်လူး။ ၽီၸိူဝ်းၼၼ်ႉၼႆႉ တေမႃးတိုတ်ႉႁဝ်း၊ မၢင်ၵေႃႉ ႁဝ်းလူဝ်ႇလဵင်ႉလဝ်ႈ လူဝ်ႇလဵင်ႉပီႇယႃႇ လူဝ်ႇလဵင်ႉပႃးယႃႈတင်းၼေႃႈ။ ဢၼ်ၼၼ်ႉၼႃႇ ၽြႃးပဵၼ်ၸဝ်ႈသမ်ႉသွၼ်ဝႃႈ ပေႃးသူႁဵတ်းၵုသူဝ်ႇ ယႃႇပေႁဵတ်းၽိတ်း ႁႃႈပိူင်ၼႆႉ ႁဝ်းသမ်ႉၵႂႃႇႁဵတ်းၽိတ်းမူတ်းလူး။ ပေႃးပဵၼ်ၸိူင်ႉၼၼ်ၼႃႇ ၽီၸိူဝ်းၼၼ်ႉ တေတိုတ်ႉႁဝ်း။ ပေႃးမိူဝ်ႈဝူတ်ႉသင်ႇလွင်းၵေႃႈ ၵဝ်ဢမ်ႇတၢႆ တိုတ်ႉဝႆႉလီၵူဝ်တႃႉ။ ပိုင်ႈဢိင်သင်ၵေႃႈ ဢမ်ႇလႆႈတႄႉတႄႉ၊ တႃႇၼ သီႇလ သမထ ဢမ်ႇပိုင်ႈဢိင်လႆႈ၊ လိူဝ်သေဝိပသ်သၼႃႇလႄႈ တူဝ်ၸဝ်ႈၵဝ်ႇၵေႃႈ ၶိုၼ်းတေပိုင်ႈဢိင်တူဝ်ၸဝ်ႈၵဝ်ႇ။ လုၵ်ႈလၢင်းႁဝ်းၵေႃႈ ဢမ်ႇပိုင်ႈဢိင်လႆႈ၊ ငိုၼ်းၶမ်းႁဝ်းၵေႃႈ ဢမ်ႇပိုင်ႈဢိင်လႆႈ။ ပေႃးၶုၵ်းၸႂ်လႆႈ လုၵ်ႈလၢင်းႁဝ်းၼႆၵေႃႈ ႁဝ်းတေၸႂ်လမ်ၸႂ်ၵမ်ႇ။ လုၵ်ႈၵဝ်ၵေႃႈ ဢမ်ႇမႃးလုမ်းလႃးၵဝ်၊ မိူဝ်ႈၵဝ်မီးၼႆႉ ၵဝ်ပၼ်ၶဝ် ပေႃးၸွတ်ႇပေႃးၸေး ၶဝ်လုမ်းလႃးၵဝ်ယင်းလႆႈ။ ၶဝ်မီးလုၵ်ႈ ၶဝ်မီး ၵဝ်မီးသြႃႇ ႁူၵ်းၸဵတ်းၵေႃႉ ၶဝ်ယင်းလဵင်ႉၵဝ်လႆႈ၊ ၵဝ်ၼႆႉ ၵေႃႉလဵဝ်ၼႆႉ ၶဝ်ယင်းလဵင်ႉၵဝ်ဢမ်ႇလႆႈၼႆ ပဵၼ်ၸိူင်ႉၼၼ်တႄႉ။ မိူဝ်ႈဢၼ်ႁဝ်းယင်းတိုၵ်ႉပဵၼ်ၵူၼ်းယူႇ မိူဝ်ႈႁဝ်းယင်းတိုၵ်ႉၵႂႃႇလႆႈမႃးလႆႈ ႁဵတ်းလႆႈႁႃလႆႈယူႇၼၼ်ႉၼႆႉ ႁဝ်းမီးငိုၼ်းၶမ်းၼမ်ၼႆသေတႃႉ မီးႁႆႈၼႃးသူၼ်ၼမ်သေတႃႉၼႆၵေႃႈ ႁဝ်းသမ်ႉပၼ်ၽဵင်ႇၵၼ်ၼေႃႈ။ ဢၼ်တီႈႁဝ်းႁၵ်ႉၼႆႉ ႁဝ်းပၼ်ၼမ် မိူဝ်ႈတီႈႁဝ်းဢမ်ႇႁၵ်ႉ ႁဝ်းပၼ်ၵႄႇလူး။ ၵေႃႈၼႆ ၶဝ်သမ်ႉၶီႈၵႄႉၵၼ်ၼေႃႈ။ မိူဝ်ႈမႄႈႁဝ်းယင်းတိုၵ်ႉယူႇ ပေႃႈႁဝ်းယင်းတိုၵ်ႉယူႇၼၼ်ႉၼႆႉ ဢမ်ႇပၼ်ၽဵင်ႇၵၼ်ၼေႃႈ၊ မၼ်းႁၵ်ႉမိူဝ်းၼမ်ၼေႃႈ၊ မၼ်းပၼ်ငိုၼ်းမိူဝ်းၼမ် မိူဝ်းလူဝ်ႇၵႂႃႇလုမ်းလႃးမၼ်း ၼႆ ႁဵတ်းၵႂႃႇႁဵတ်းမႃးၽိတ်းၵၼ်ၼေႃႈ။ ပေႃးၽိတ်းၵၼ်ၼႆၵေႃႈ ၵွင်ႉၵေႃႈဢမ်ႇမႃး သမ်ႉႁဵတ်းႁႂ်ႈၶဝ်ၽိတ်းၵၼ်ၶိုၼ်းၼႆ ၼင်ႇၵဝ်ႇ။ ဢၼ်ၼႆႉ ပေႃးႁဝ်းဢမ်ႇမေႃဝႆႉဝၢင်းၸႂ်ၵေႃႈ လီၵူဝ်ၼၼ်ႉၼႃႇ။ ၸွင်ႇလီဝႃႈ တေလႆႈမႃးၽိုၵ်းဝႆႉ။ ၵေႃႈၼႆ ပေႃးႁဝ်းဢမ်ႇလူင်လိုမ်း တုၵ်ႉၶ ႁၼ်တုၵ်ႉၶပဵၼ်ဢၼတ်ႉတယူႇယူႇ ဢႃသူပ်းယူႇ ၸဵပ်းမႃးတၢၼ်ႇႁိုဝ် ၵႅၼ်ႇမႃးတၢၼ်ႇႁိုဝ်ၵေႃႈယဝ်ႉ မၼ်းဢမ်ႇၸႂ်ႈတူဝ်ၵဝ် တွင်းဝႆႉလီလီ။ မၼ်းဢမ်ႇၸႂ်ႈတူဝ်ၵဝ် ပဵၼ်ဢၼတ်ႉတ၊ မၼ်းဢမ်ႇၸႂ်ႈၸႂ်ၵဝ် ပဵၼ်ဢၼတ်ႉတ၊ မၼ်းဢမ်ႇၸႂ်ႈၸဵပ်းၵဝ် ပဵၼ်ဢၼတ်ႉတ။ သၢမ်တူဝ်ၼႆႉၵူၺ်း မၼ်းၵႂႃႇတၢင်းလႂ်။ ပေႃးယဝ်ႉ မၼ်းမႃးတူၺ်းတူဝ် တူၺ်းၸႂ် တူၺ်းၸဵပ်းတိၵ်းတိၵ်းဢႃႈ။ တီႈဢၼ်ၸႂ်ႁဝ်းၵႂႃႇၸပ်းၸွမ်းမၼ်းၼႃႇ တီႈႁဝ်းၵူဝ်ၼၼ်ႉၼႃႇ ၼႂ်းတူဝ်ၵဝ် ၸႂ်ၵဝ် ၸဵပ်းၵဝ် ၵဝ်သမ်ႉၶိုၼ်းတူဝ် ၵူဝ်ၽိူဝ်ႉၵဝ်ၶိုၼ်းၼႃႇ ၵူဝ်တူဝ်ၵဝ်ၶိုၼ်းၼႃႇ ၵူဝ်ၸႂ်ၵဝ်ၶိုၼ်းၼႃႇ ၵူဝ်ၸဵပ်းၵဝ်ၶိုၼ်းၼႃႇ ၵူဝ်ၽီၵဝ်ၶိုၼ်းၼႃႇ တေလႆႈဢဝ်ၽီၵဝ်ဢွၵ်ႇ ၽိူဝ်ႉၵဝ်ဢွၵ်ႇလႄႈ။ တေဢမ်ႇလူဝ်ႇလႆႈဢဝ်ၽိူဝ်ႉၽီပိူၼ်ႈဢွၵ်ႇ ဢဝ်ၽိူဝ်ႉၽီၶဝ်ဢွၵ်ႇၵူၺ်း တႃႇတေဢွၵ်ႇပူၼ်ႉ မူၼ်ႉလွတ်ႈၼႂ်းတုၵ်ႉၶၼႆႉ။ ၵေႃႈၼႆ ပေႃးႁဝ်းဢမ်ႇလိုမ်းတုၵ်ႉၶ ဝူၼ်ႉတုၵ်ႉၶပဵၼ်ဢၼတ်ႉတၼႆ ၼႃႈသီႇၼႃႈၼႆႉ ႁဝ်းတေၵႂႃႇ ၼႃႈသီႇၼႃႈပဵၼ်ႁိုဝ်ဝႆႉၼႃႇ ဝၼ်းၼႃႈ တွင်းဝႆႉလီလီ 1 ဝၼ်းတေႃႇထိုင် 29 ဝၼ်းၼႃႇ ဝၼ်းၼႃႈ။ လိူၼ်ၼႃႈ 1 လိူၼ်တေႃႇထိုင် 11 လိူၼ်ၼေႃႈ၊ ပီၼႃႈ 1 ပီတေႃႇထိုင် 7 ပီဢေႃႈ။ ၽြႃးပဵၼ်ၸဝ်ႈၼႆႉ 6 ပီယွမ်း 2 လိူၼ်ၼေႃႈ။ ယဝ်ႉၵေႃႈ မႁႃႇသီႇဝ မႁႃႇသီႇဝၼၼ်ႉ 40 ပီပၢႆမူတ်း ပဵၼ်ၸဝ်ႈၵမ်ႇမထၢၼ်းတူဝ်ၼၼ်ႉ။ ဢၼ်ၼႆႉ ပီၼႃႈ ၸၢတ်ႈၼႃႈ ၼိုင်ႈၸၢတ်ႈတေႃႇထိုင်ၸဵတ်းၸၢတ်ႈ ၼႃႈသီႇၼႃႈၼႆႉ ႁဝ်းတေလႆႈ ႁဝ်းဢမ်ႇလႆႈၵေႃႈ ႁဝ်းမီးၸိူဝ်ႉမီးၽၼ်းဝႆႉ။ ဢၼ်ၼႆႉ ၼႃႈသီႇၼႃႈ ႁဝ်းတေလႆႈ ပေႃးႁဝ်းဢမ်ႇလိုမ်းတုၵ်ႉၶ ႁူႉတုၵ်ႉၶပဵၼ်ဢၼတ်ႉတၼႆႉ ႁဝ်းတေလႆႈမၼ်ႈမၼ်ႈ။ ပေႃးႁဝ်းဢမ်ႇႁၼ်ဢမ်ႇႁူႉ ထမ်းမီးဢမ်ႇႁၼ် ထမ်းၸႂ်ႈဢမ်ႇႁူႉ ထမ်းမီးဢမ်ႇႁၼ် ပဵၼ်သင်လႃႇ တူဝ်ၸႂ်ၸဵပ်းပဵၼ်တုၵ်ႉၶ မီးတႄႉ ပေႃးႁဝ်းဢမ်ႇႁၼ်ၵေႃႈ ပွင်ႇဝႃႈ ႁဝ်းငိူဝ်ႈ တႃမွတ်ႇယဝ်ႉ။ ထမ်းၸႂ်ႈဢမ်ႇႁူႉ ဢမ်ႇႁူႉဝႃႈ တုၵ်ႉၶပဵၼ်ဢၼတ်ႉတၼႆႉ ပေႃးပဵၼ်ၸိူင်ႉၼၼ် ႁဝ်းပွၵ်ႈၶိုၼ်းတၢင်းလင်သီႇလင်ဢႃႈ။ လင်သီႇလင်ပဵၼ်ႁိုဝ်လႃႇ သတ်းတိရိတ်ႉသၢၼ်ႇ ပဵတ်ႉတႃႇ ဢသုရၵၢႆႇ ၼႃႇရၢႆး ပွၵ်ႈၶိုၼ်းႁိူၼ်းၵဝ်ႇယဝ်ႉဢႃႈ သုမ်းၸၢတ်ႈယဝ်ႉဢႃႈ။ ပေႃးဢမ်ႇၶႂ်ႈသုမ်းၸၢတ်ႈၵေႃႈ တေလႆႈၼင်ႈဢထိတ်ႉထၢၼ်ႇ မိူၼ်ၼင်ႇႁေႃသိင်ႇၵေႇမၼ်းၼၼ်ႉၼႃႇ။ ဢမ်ႇပႆႇထိုင်ၵျွင်းတိူဝ်ႉ ဢမ်ႇပႆႇၵိုတ်းတိူဝ်ႉ ၶႂ်ႈပဵၼ်သင်ပဵၼ်ၼႆႉ လၢႆၼႃႇရီႇယူႇ မိူဝ်ႈလုၵ်ႉတီႈပုၼ်ႉမႃး ထိုင်ဝႃႈ လၢႆၼႃႇရီႇ လၢႆၸူဝ်ႈမူင်း။ ဢူဝ်ႈ ၼၼ်ႉ 4 ၸူဝ်ႈမူင်း ဢၼ်ၼႆႉ 2 ၸူဝ်ႈမူင်းၼႆႉလူး တတ်းၶိုင်ႈၼိုင်ႈၵၼ်ၼႃႇ။ 2 ၸူဝ်ႈမူင်းၼႆႉ ႁဵတ်းႁႂ်ႈမၼ်းလႆႈ ၽိုၵ်းဢဝ်ၼႃႇ ဢမ်ႇပႆႇယၢမ်ႈႁဵတ်းတိူဝ်ႉ။ ဢၼ်ၼႆႉ တွင်းဝႆႉလီလီဢႃႈ။ ပေႃးႁဵတ်းၸိူင်ႉၼၼ် ႁဝ်းၵေႃႈတေဢွၵ်ႇမူၼ်ႈပူၼ်ႉလွတ်ႈ၊ ႁဝ်းပဵၼ်ၵူၼ်းပုတ်ႉထဢၼ်တႄႉ။ ပေႃးဢမ်ႇပဵၼ်ၸိူင်ႉၼၼ်ၵေႃႈ ႁဝ်းပဵၼ်ဢၼ်ဢတု ပဵၼ်ဢၼ်ပွမ်ဢႃႈ၊ ပဵၼ်ဢၼ်ၵႅၵ်ႉဢႃႈ။ ၽႂ်တေထၢမ်မႃးထၢင်ႇလႃႈ၊ ပေႃးဢမ်ႇထၢမ်ၵေႃႈယဝ်ႉ ထိုင်ၶိင်ႇၶၢဝ်းယၢမ်းမၼ်းၼေႃႈ။ မိူဝ်ႈလဵဝ်ၵေႃႈ ၵမ်းပွၵ်ႈၵႂႃႇထၢင်ႇလီ ဢူဝ်ႈ တေၵႂႃႇထိုင်ပုၼ်ႉၵေႃႈ ၶမ်ႈယဝ်ႉၼႆ 7 မူင်း 8 မူင်း မၼေႃးပၼႃႇမ ဝၸီႇပၼႃႇမ ၵႃႇယပၼႃႇမ ၵႃႇရဝေႃးၸ ၼိဝႃႇတေႃးၸ သၼုထိၸ ၵတပုၺ်ႇၺတႃႇ ဢတ်ႉတသမႃႇပတ်ႉတိ ႁိၼ်ႇၸ ဢေႇတမင်ႇၵလမုတ်ႉတမင်ႇ သပ်ႉပတုၵ်ႉၶႃႇ သပ်ႉပၽယႃႇ သပ်ႉပဢၼ်ႇတရႃႇယႃႇ ဝိၼသ်ႉသၼ်တု သပ်ႉပထၼင်ႇ သပ်ႉပလႃႇၽင်ႇ သပ်ႉပသုၶင်ႇ ၽဝၼ်ႇတု သပ်ႉပရူဝ်ႇၵိယႃႇ သပ်ႉပလေႃးၵုတ်ႉတရႃႇ တိသမ်ႇပတိၼင်ႇ ယႃႇဝ ဢရႁၼ်ႇတႃႇ ဢရႁၼ်ႇတိ ပတိမၵ်ႉၵရထ ၼိပ်ႉပႃႇၼင်ႇ ပရမင်ႇ သုၶင်ႇ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈဢရိယႃႇၸဝ်ႈၵူႈၸဝ်ႈ ၸဝ်ႈဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႂ်းယၢမ်းၼႆႉၸိုင် ၶႃႈႁဝ်းဢဝ်ၵေႃႉပဵၼ်သြႃႇသုမႃး ၶႃႈႁဝ်းပေႃႈဝုၼ်ထီး ဝိၸိတထမ်ႇမ ဢၼတ်ႉတရၢမ်း ထမ်ႇမူင်း မိူင်းၸဵင်းမႆႇ တၢင်တူဝ်ဢရိယႃႇၸဝ်ႈၶဝ်ၵူႈၸဝ်ႈ ၸဝ်ႈဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး တၢင်းလင်ပူၼ်ႉမႃး ၸဝ်ႈၶဝ်ဢမ်ႇႁူႉလႄႈ ဝူၼ်ႉၽိတ်းၸႂ် ဝူၼ်ႉၽိတ်းသူပ်းလၢတ်ႈၽိတ်း တူဝ်ႁဵတ်းၽိတ်းၼၼ်ႉၼႆႉ ယၢမ်းၼႆႉ ၽွင်းယၢမ်းၼႆႉ သင်ဝႃႈၸဝ်ႈၶဝ် ၸႂ်ဢမ်ႇႁူႉ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း မႃးတီႈတူၼ်တူဝ်ၸဝ်ႈႁဝ်းၼႆႉၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁပ်ႉတၢမ်ႇမၵ်ႉၽူဝ်ႇၼိပ်ႉပၢၼ်ႇ ၶွင်ၸဝ်ႈၶဝ်တင်းမူတ်း ယေႃးၵီႇၸိင်းၸၢႆးၶဝ်တင်းမူတ်းတင်းသဵင်ႈ ၸဝ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ ၽႃႇဝတြႃးပၺ်ႇၺႃႇ ႁႂ်ႈလႆႈပဵၼ်ဢၼ်တရၢႆး ဢၼ်ႁပ်ႉတၢမ်ႇမၵ်ႉၽူဝ်ႇၼိပ်ႉပၢၼ်ႇ ဢၼ်တီႈဢၼ်ႁဝ်းဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း မႃးတၢင်းလင်ပူၼ်ႉၼၼ်ႉလႄႈသင် ၽွင်းပၸ်ႉၸုပၼ်ႇ ၽွင်းယၢမ်းလဵဝ်ၼၼ်ႉလႄႈသင် ၼႆၵေႃႈ ယႃႇႁႂ်ႈလႆႈပဵၼ်ဢၼ်တရၢႆး ဢၼ်ႁပ်ႉတၢမ်ႇမၵ်ႉၽူဝ်ႇၼိပ်ႉပၢၼ်ႇ ၵူႈၵေႃႉၵူႈၵူၼ်း တေႃႇၼႆႉၵႂႃႇ ဝၼ်းတႃႇမိူဝ်းၼႃႈ ႁႂ်ႈၸူၼ်းၵၼ်ႁႃႁၼ်တုၵ်ႉၶ ႁူႉတုၵ်ႉၶပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတတတ်းပႅတ်ႈ ဢတ်ႉတတိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉ ႁႂ်ႈလႆႈမူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈၼႆႉ ပၢၼ်ၼႆႉ ႁင်းၽႂ်ႁင်းမၼ်း ႁႂ်ႈလႆႈႁပ်ႉဝႆႉၽူဝ်ႇၺၢၼ်ႇ ႁပ်ႉၶၢမ်ႇပွႆႇၼိပ်ႉပၢၼ်ႇ ၵတ်းယဵၼ် ၵူႈၵေႃႉၵူႈၵူၼ်း သေၵမ်းလူၺ်ႈတႃႉၼေႃႈ။